ဢေႃႈ တီႈၶႃႈၸဝ်ႈ ပီႈၼွင်ႉတင်းလၢႆ ၸဝ်ႈယိင်းသွႆးသႅင်မေႃ ၶႂ်ႈမႃးထူပ်းၶႃႈ။ သွႆးသႅင်မေႃၼႆႉႁႃႉ ႁဵတ်းသင်လႄႈ မၼ်းလူင်းမႃးမီးတီႈၼႆႈလႃႇ။ သွႆးသႅင်မေႃ။ ၸဝ်ႈပီႈ။ ပဵၼ်ၼွင်ႉသင်လႃႇၼႆႉ တၢၼ်ႇၼႆႉတီႈၵွၼ်ႇလူး။ ပဵၼ်သင်လႄႈ လူင်းမႃးတီႈတႂ်ႈၼႆႉ။ ၸဝ်ႈပေႃႈလိုပ်ႈၶႃႈလူင်းမႃး။ ႁႃး ၸဝ်ႈပေႃႈလိုပ်ႈမႃး။ ယွၼ်ႉပိူဝ်ႈဝႃႈ ၶႃႈႁဵတ်းတၢင်းၽိတ်းယႂ်ႇလူင် ၶႃႈဢၢၼ်းတေၸွႆႈဢသၢၵ်ႈဝတီႇ ၵႂႃႇႁႃၸဝ်ႈၽူဝ်မၼ်း ၵွပ်ႈၼၼ်လႄႈ ၸဝ်ႈပေႃႈႁဝ်းပၼ်တၢမ်ႇၶႃႈဢေႃႈ။ ၸဝ်ႈပီႈၶႃႈ ဢၼ်ၶႃႈလႆႈႁဵတ်းၵႂႃႇၸိူင်ႉၼႆၵေႃႈ ယွၼ်ႉပိူဝ်ႈဝႃႈ ဢမ်ႇၶႂ်ႈႁႂ်ႈပဵၼ်ၽိတ်းတေႃႇၵၼ်။ မႃး မႃး ၸဝ်ႈပီႈၵွၼ်ႇ။ လဵဝ် လၢတ်ႈလွင်ႈတႄႉမၼ်းမႃး တင်းသဵင်ႈတင်းမူတ်းလူး၊ လွင်ႈတၢင်းမၼ်းပဵၼ်ၸိူင်ႉၼင်ႇႁိုဝ်ဝႃႈၼၼ်။ ဢႃႈ ႁၼ်ယဝ်ႉၸႂ်ႈၼႄႇ၊ ဢသၢၵ်ႈဝႃႈ လေႃးၼႆႉ လႆႈပႂ်ႉယၢမ်းယူႇတႃႇသေႇ။ ဢေႃႈ ၸဝ်ႈၸၢႆးၶႃႈ လိုၵ်ႉၵေႃႈပဵၼ်ထၢၼ်ႇၼႆႉ ပဵၼ်သင်ၼွၼ်းၶႃႈလႃႇ။ ၸဝ်ႈၸၢႆးႁဝ်း တေၵႂႃႇတၢင်းလႂ်ၶႃႈလႃႇၼႆႉ။ ၶႃႈထၢင်ႇဝႃႈ ၸဝ်ႈၸၢႆးႁဝ်းၶဝ် ၼွၼ်းလပ်းၵူႈၵေႃႉၶႃႈၼႃႈ။ ၶဝ်ၼွၼ်းဢမ်ႇလပ်း။ ဢေႃႈ ၸဝ်ႈၸၢႆးတေၵႂႃႇတၢင်းလႂ်ၶႃႈ။ ႁဝ်းတေၵႂႃႇပႆလဵၼ်ႈႁိမ်းႁွမ်းၼႆႉၵူၺ်း၊ တေပဵၼ်မႆႈၸႂ်တွၼ်ႈတႃႇႁဝ်း။ ဢႃႈ ဝႃႈၸိူင်ႉၼၼ် ၶႃႈတေပႆၸွမ်းလႄႈၶႃႈၼႄႇ။ ၵမ်းၼႆႉ ႁူႉလီယဝ်ႉ ဢမ်ႇၸႂ်ႈၼႄႇ၊ ႁဵတ်းသင်ၵႂႃႇဢၼ်ဝႃႈၼၼ်ႉ။ ၵူၺ်းၵႃႈ မီးလွၵ်းလၢႆးယူႇလွင်ႈၼိုင်ႈ။ ၸဝ်ႈပီႈၶႂ်ႈဝႃႈဢီႈသင်ၶႃႈ။ ၶဝ်ႈၵႂႃႇသွပ်ႇၶၢဝ်ႇတီႈၼႂ်းၶဝ်။ ဢီႈသင်ၶႃႈၵေႃႈ။ မီးတၢင်းၼႆႉတၢင်းလဵဝ်ၵူၺ်းယဝ်ႉ၊ ဢၼ်ၼွင်ႉတေလႆႈၵႄႈလိတ်ႈတူဝ်တီႈၸဝ်ႈပေႃႈႁဝ်း၊ ၵွပ်ႈဝႃႈ ၼွင်ႉၼႆႉ ႁဵတ်းၽိတ်းဝႆႉတင်းၼမ်ယဝ်ႉ။ ဢၼ်ၶႃႈႁဵတ်းၵႂႃႇၸိူင်ႉၼႆၵေႃႈ ယွၼ်ႉပိူဝ်ႈဝႃႈ ၶႃႈဢမ်ႇၶႂ်ႈမီးၵၢၼ်ၶႄႉၶဵင်ႇတေႃႇၵၼ်။ မၼ်းတူၵ်းလိုၼ်းၶၢဝ်းယၢမ်းၵႂႃႇယဝ်ႉ။ မိူဝ်ႈဢွၼ်တၢင်းၼႆႉ ၸဝ်ႈၶုၼ်ၽီလူင် ၵိၼ်ၸဝ်ႈပေႃႈႁဝ်းဝႆႉဝႃႈ ႁႂ်ႈလႆႈတၢႆတီႈ ၼႂ်းမိုဝ်းၵူၼ်းမိူင်းၶူင်းၵၢင်ၼႆ။ ၸဝ်ႈပီႈ။ ၵူၺ်းၵႃႈဝႃႈ လွင်ႈမၼ်းပူၼ်ႉမႃးႁိုင်ၼႃႇယဝ်ႉ။ ၼင်ႇႁိုဝ် လွင်ႈပၢင်းထၢၼ်ႇၶိၼ်ၼႆႉ တေလူႉလႅဝ် ႁဝ်းလူဝ်ႇလႆႈၶပ်ႉၶိုင်ၼၼ်ႉယဝ်ႉ။ သမ်ႉဝႃႈ ပဵၼ်လွင်ႈလၢႆးဢၼ်လႂ်သေဢမ်ႇဝႃႈ ႁဝ်းတေလႆႈႁဵတ်းၼၼ်ႉယဝ်ႉ။ ၶႃႈဢမ်ႇလႆႈယၢမ်ႈႁူႉလွင်ႈဢၼ်ၼၼ်ႉသေပွၵ်ႈ။ ၼွင်ႉသွႆးသႅင်မေႃ ၼွင်ႉၵေႃႈလၢတ်ႈၵူၺ်းဢမ်ႇၸႂ်ႈၼႄႇ၊ မူႇၸုမ်းၵူၼ်းၸိူဝ်းၼၼ်ႉ ယုမ်ႇၸႂ်သူယူႇၼႆ။ ပေႃးၸိူင်ႉၼၼ် ၼွင်ႉလူဝ်ႇလႆႈၵႂႃႇသွပ်ႇၶၢဝ်ႇ ႁဵတ်းႁႂ်ႈၶဝ်ယုမ်ႇၸႂ်လိူဝ်သေၼႆႉ ယဝ်ႉၵေႃႈပွင်ႇၶၢဝ်ႇ။ ၼမ်ၸိူင်ႉၼႆၼႆႉ ၽေးၶဵၼ်ၼမ်ဢိူဝ်ႈလူး။ ဢမ်ႇပူၼ်ႉတီႈမၼ်းၼႃႇၼႆႁႃႉ။ မၼ်းတေပဵၼ်သင်ၼင်ႇၵဝ်ႇၶႃႈ ၸဝ်ႈပေႃႈ။ ထႅင်ႈလွင်ႈၼိုင်ႈ မၼ်းၵေႃႈပွင်တူဝ်ၽူႈၸၢႆးဝႆႉယူႇယဝ်ႉ၊ မၼ်းၵေႃႈတေပဵၼ်သင်လႆႈ။ ၼေႃႈ တီႈၶႃႈ ၶႃႈဝူၼ်ႉဝႃႈ ၸဝ်ႈယိင်းႁဝ်းၼႆႉ မၼ်းႁၢင်ႈလီလိူဝ်သေ ၽူႈၸၢႆးၸိူင်ႉၼႆၶႃႈဢေႃႈ ၸဝ်ႈၸၢႆးၶႃႈ။ မၼ်းၵေႃႈတေၽိုင်ႈလႄႈ ၽူႈၸၢႆးၼင်ႇၵဝ်ႇၶႃႈ။ ဢမၢတ်ႈ ၾႆးသႅင်မူၼႆႉ မၼ်းမီးတၢင်းလႅတ်းသႅဝ်း၊ ပဵၼ်ႁိုဝ်မႃးၵေႃႈ မၼ်းဢဝ်တူဝ်လွတ်ႈလႆႈယူႇၵူၺ်း။ ထႅင်ႈလွင်ႈၼိုင်ႈသမ်ႉ မၼ်းၼႆႉၵေႃႈ ၶႂ်ႈၵႄႈလိတ်ႈတူဝ်မၼ်း လွင်ႈဢၼ်မၼ်းလႆႈႁဵတ်းၽိတ်းဝႆႉၸိူဝ်းၼၼ်ႉ။ တီႈတႄႉမၼ်းၵေႃႈ တေလႆႈပဵၼ်ၸိူင်ႉၼႆ၊ ပေႃးပိူၼ်ႈႁူႉလွင်ႈတႄႉမၼ်းၵႂႃႇ ႁဝ်းၼႆႉၵူၺ်းဢိူဝ်ႈ ပဵၼ်လွင်ႈၽၢႆႇသုမ်း။ ၵူၼ်းၸၢႆးႁဝ်းၼႆႉ တၢႆယွၼ်ႉၽူႈယိင်းၼႆႉ တင်းၼမ်ယဝ်ႉ ၸႂ်ႈၼႆလူး။ သူတေလူင်းမႃးလီလီၼႆႉ ဢမ်ႇလူင်းၼႆႁႃႉ။ မိူၼ်ၵဝ်ႇ ႁဝ်းဢမ်ႇယွမ်းလူင်းငၢႆႈငၢႆႈၼင်ႇၵဝ်ႇၼႃႇ။ ၵေႃႈလႆႈယူႇ ပေႃးၸိူင်ႉၼၼ်ၵေႃႈ။ ၼႆႉ သူႁဵတ်းသင်လႃႇၼႆႉႁႃႉ။ ၵိုတ်းၵမ်းလဵဝ်ၼႃႇ။ ဢူၺ်း ဢူၺ်း။ ၼႆႉ သူႁဵတ်းသင်လႃႇၼႆႉႁႃႉ။ ၵိုတ်းၵမ်းလဵဝ်ၼႃႇ။ ဢူၺ်း။ ဢူၺ်း။ သူတိုၵ်ႉဝူၼ်ႉဝႃႈ ႁဝ်းပဵၼ်ၽူႈယိင်းယူႇႁႃႉ။ ၵေႃႈ ဢမ်ႇၸၢင်ႈဝႃႈၼင်ႇၵဝ်ႇ။ ၼိုင်ႈတူၺ်းသူၼႆႉ ၼိုင်ႈၶႅၼ်းမိူၼ်ၼၢင်းယိင်းမႃးတိၵ်းတိၵ်းယဝ်ႉ။ ဢူၺ်း ႁဝ်းႁူႉယဝ်ႉၼႃႇ၊ သူၼႆႉၸိုဝ်ႈႁဝ်းဢမ်ႇၸႂ်ႈၼႄႇ။ ဢမ်ႇၸၢင်ႈဝႃႈၼင်ႇၵဝ်ႇၼႃႇ။ သူသမ်ႉပွၵ်ႈမႃးၶိုၼ်းၼႂ်းသင်လႃႇၼႆႉႁႃႉ။ သူသွင်ၵေႃႉၼႆႉၵေႃႈ မိူၼ်ၵၼ်ယဝ်ႉ။ လုမ်းလႃးတူၺ်းထိုင်ၾႆးသႅင်မူဝ်ၸိူင်ႉၼင်ႇႁိုဝ် ထိုင်တီႈႁႂ်ႈမၼ်းပေႃးလႆႈပဵၼ်ၸိူင်ႉၼင်ႇၼႆၼႆႉ။ ဢေႃႈ ႁဝ်းၶႃႈၵေႃႈ ဢမ်ႇၶႂ်ႈႁႂ်ႈမၼ်းပဵၼ်ၸိူင်ႉၼၼ်ၼင်ႇၵဝ်ႇၶႃႈ။ ၸဝ်ႈယိင်းႁဝ်း ႁွတ်ႈၵႂႃႇတီႈၸဝ်ႈၸၢႆးႁဝ်း ၸွင်ႇၸႂ်ႈၶႃႈႁိုဝ်။ ဢူၺ်း ပေႃးၸိူင်ႉၼၼ်တႄႉ ၶႃႈၵေႃႈ လူမ်ၸႂ်ၵႂႃႇဢိတ်းၼိုင်ႈၶႃႈဢေႃႈၼႆ။ လႆႈယူႇ မၼ်းမႃး ၵူၺ်းၵႃႈ မၼ်းၵႂႃႇယဝ်ႉ။ ဢူၺ်း ၸဝ်ႈၸၢႆး။ သူသွင်ၵေႃႉ မိူၼ်ၵၼ်ယဝ်ႉ။ ဝၼ်းၼိုင်ႈ တေလႆႈႁူႉယူႇ။ ၵွပ်ႈဝႃႈ ၸွမ်းၸႂ်မၼ်းၼၢင်းၼႃႇ ၵူၼ်းတီႈမၼ်းၸွင်ႇလႆႈပဵၼ်ၼႆ ႁႂ်ႈမၼ်းလႆႈပဵၼ်ၸိူင်ႉၼႆထႅင်ႈၼႃႇ။ မီးလွင်ႈသင်လႃႇ။ ၸွင်ႇၼၢင်းဢသႃႇဝတီႇ ၶႂ်ႈထူပ်းၼႆၶႃႈဢေႃႈ။ ၶႃႈၶႂ်ႈႁူႉလွင်ႈသွႆႈသႅင်မူဝ် မိူဝ်ႈလဵဝ်ၼႆႉ မၼ်းၼၢင်းပဵၼ်ၸိူင်ႉႁိုဝ်ၶႃႈလႃႇ။ မၼ်းၼၢင်းလွတ်ႈၽေးလီယူႇ။ သင်ဝႃႈလႆႈၶၢမ်ႇတၢင်းဢွၵ်ႇမိူင်းၵႂႃႇသေတႃႉၵေႃႈ မၼ်းဢမ်ႇပဵၼ်သင်ၼင်ႇၵဝ်ႇ။ ၼၢင်းၶႂ်ႈ တႅင်မေႃၼႆႉ မၼ်းလႆႈယၢပ်ႇၸႂ် ယွၼ်ႉပိူဝ်ႈၶႃႈၼၢင်းတႄႉတႄႉၼၼ်ႉယဝ်ႉ။ ႁဝ်းလၢတ်ႈယဝ်ႉလူး မၼ်းဢမ်ႇပဵၼ်သင် ၸၢမ်းၸႂ်လႃႈ။ သူၼႆႉၵေႃႈ ယႃႇပေဝူၼ်ႉၸႂ်လႆႈၶႂ်ႈပၢႆႈတီႈၼႆႈ ယွၼ်ႉပိူဝ်ႈဝႃႈ မၼ်းဢမ်ႇမီးလွင်ႈသင်ထႅင်ႈယဝ်ႉ။ သင်ဝႃႈႁဝ်းဢမ်ႇပၢႆႈသေတႃႉၼႆၵေႃႈ ၸဝ်ႈပီႈသၢႆလိူၼ်ၼႆႉ ၽူႈမၼ်းတေမႃးၸွႆႈထႅမ်ႁဝ်းထိုင်တီႈၼႆႈယူႇယဝ်ႉ။ ၵူၼ်းငိူဝ်ႈယွင်ႇ ႁၢႆၵႂႃႇဝႆးတႄႉၼၼ်ႉယဝ်ႉ။ သူမႃးၸွမ်းတၢင်းလင်ႁဝ်းႁဵတ်းသင်။ သူၵေႃႈ မႃးၸွမ်းတၢင်းလင်ႁဝ်း သူတိုၵ်ႉမီးၼႃႈမႃးႁတ်းမႃးထၢမ်ဢိတ်း။ ၵေႃႈႁၼ်ယူႇယဝ်ႉလူး၊ ႁဝ်းမီးယူႇၽၢႆႇၼႃႈ သူသမ်ႉမီးၽၢႆႇလင်ႁဝ်းၸိူင်ႉၼႆ။ ထၢမ်လိင်းလိင်း ၵမ်းတွပ်ႇလႆႈၵွၼ်ႇဢေႃႈၼႆ။ ႁၢင်ႈမေႃၵႄႈတူဝ်ၼႃႇ။ ႁဝ်းလႆႈထၢမ်သူတူၺ်းတႄႉတႄႉၵွၼ်ႇ၊ သူမႃးတီႈၼႆႈ သူမီးတၢင်းယိူင်းဢၢၼ်းဢီႈသင်။ ဢူၺ်း ႁဝ်းၵေႃႈလၢတ်ႈယူႇယဝ်ႉလူး၊ မိူဝ်ႈႁဝ်းထူပ်းၵၼ်တီႈတႃႈၼႃႈပုၼ်ႉ။ ၵွပ်ႈဝႃႈႁဝ်းဢမ်ႇယုမ်ႇၼၼ်ႉၼႃႇ။ ဢမ်ႇၶႂ်ႈယုမ်ႇၵေႃႈ ယႃႇပေယုမ်ႇလႄႈ၊ ပွႆႇႁဝ်းၵမ်းလဵဝ်ၼႃႇ။ ဢမ်ႇ ၼႆႉပႅၵ်ႇပိူင်ႈတႄႉယဝ်ႉ၊ သမ်ႉဝႃႈပဵၼ်လုၵ်ႈၽီလူး ဢဵၼ်ႁႅင်းသင် တေမႃးဢုပ်ႇဢွၼ်ႇမိူၼ်ၽူႈယိင်းၵေႃႈ ၸိူင်ႉၼႆ။ ၵေႃႈႁဝ်းလၢတ်ႈယူႇယဝ်ႉလူး ႁဝ်းပဵၼ်ၽူႈၸၢႆး။ ၵူၺ်းၵႃႈဝႃႈ ႁဝ်းတူဝ်လဵၵ်ႉၵႂႃႇဢိတ်းၼိုင်ႈ၊ ယဝ်ႉၵေႃႈ ဢဵၼ်ႁႅင်းဢူၼ်ႈဢွၼ်ႇ ဢမ်ႇမိူၼ်ၼင်ႇသူလူး။ သူၼႆႉ ဢဵၼ်ႁႅင်းၵေႃႈယႂ်ႇ တူဝ်လူင် ဢမ်ႇမိူၼ်ၵူၼ်းသေဢိတ်းၼၼ်ႉယဝ်ႉ။ ႁဝ်းထၢမ်ယူႇ သူမႃးတီႈၼႆႈ မီးလွင်ႈသင်။ ဢူၺ်း ၵေႃႈႁဝ်းလၢတ်ႈယူႇယဝ်ႉလူး၊ သူၶႂ်ႈပေႃႉၶႂ်ႈႁႅမ်ႁဝ်းတၢႆၼႆၵေႃႈ ႁဝ်းလၢတ်ႈလႆႈၶႃႈၼၼ်ႉၵူၺ်းယဝ်ႉ။ ၵေႃႈလႆႈယူႇ၊ ၵူၺ်းၵႃႈဝႃႈ ယႃႇပေႁႂ်ႈႁဝ်းၺွပ်းလႆႈလွင်ႈတႄႉမၼ်းၼႃႇ၊ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ ႁဝ်းပွႆႇဝၢင်းၽၢင်မၼ်း တွင်းဝႆႉလီလီၼႃႇ။ ဢူၺ်း ဢူၺ်း ဢူၺ်း။ ၸဝ်ႈၵုမၢၼ်ႇ။ ၸဝ်ႈၼွင်ႉသၢႆသႅင်မေႃ ႁဵတ်းၸိူင်ႉလႄႈ မႃးႁွတ်ႈထိုင်တီႈၼႆႈလႃႇ။ ၸဵမ်မိူဝ်ႈဝၢႆးသေ ၸဝ်ႈပီႈလႆႈယိၼ်းၼွင်ႉပၢႆႈဢွၵ်ႇမိူင်းမႃးၼၼ်ႉ ၸဝ်ႈပီႈၵေႃႈၸွမ်းႁႃယူႇ တႃႇသေႇဢိူဝ်ႈၼႆႉၼႃႇ။ ၸႂ်ႈတႄႉၶႃႈဢေႃႈ၊ ၸဝ်ႈႁဝ်းၼႆႉ မႆႈၸႂ်တွၼ်ႈတႃႇၸဝ်ႈယိင်းႁဝ်းတႄႉၶႃႈ။ ၸႂ်ႈဢေႃႈ။ ႁဝ်းၵေႃႈဢမ်ႇပဵၼ်သင်ၼင်ႇၵဝ်ႇ။ ယႃႇပေလၢတ်ႈၸိူင်ႉၼၼ် မိူဝ်ႈၸွမ်းၸဝ်ႈပီႈ ၸဝ်ႈပီႈတေလဵင်ႉလူလုၵ်ႈလၢၼ်လီလီဢေႃႈ။ ႁဝ်းဢမ်ႇပဵၼ်သင်တႄႉတႄႉဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ သူတေယူႇတီႈၼႆႈဢမ်ႇလႆႈၼႃႇ၊ သူပွၵ်ႈမိူဝ်းၶိုၼ်းၼႆႉတေလီၵွၼ်ႇ။ ပေႃးဝႃႈယူႇတီႈၼႆႈ တေပဵၼ်လွင်ႈသုယုင်ႈ။ ၸဝ်ႈပီႈတေမႃးႁႃၼွင်ႉထႅင်ႈၵွၼ်ႇလႆႈ။ ၵေႃႈလႆႈ ၵေႃႈလႆႈယူႇ။ မိူဝ်ႈလဵဝ်ၼႆႉ ထွမ်ႇၵႂၢမ်းႁဝ်းဢိတ်းၼိုင်ႈ သူပွၵ်ႈမိူဝ်းၵွၼ်ႇၼႃႇ။ ၵေႃႈလႆႈယူႇ၊ ယွၼ်ႉပိူဝ်ႈတွၼ်ႈတႃႇၼွင်ႉ ၸဝ်ႈပီႈတေပွၵ်ႈမိူဝ်းၶိုၼ်း။ မိူဝ်ႈလဵဝ်ၼႆႉ ၸွမ်းၼင်ႇလွင်ႈလၢႆးႁဝ်းၶပ်ႉၶိုင်ဝႆႉၼၼ်ႉတႄႉ ၸဝ်ႈၼၵႃးၶဝ် ၸဝ်ႈၽီယၵ်ႉၶဝ် ၸဝ်ႈၵႃႈလူၼ်ႇၶဝ် တေႁွတ်ႈထိုင်တီႈၼၼ်ႈယဝ်ႉ။ ဢမ်ႇ မိူဝ်ႈၽုၵ်ႈၼႆႉသမ်ႉ ၸဝ်ႈၸၢင်ႉ ၸဝ်ႈၸေႃႇၵျီႇ ၸဝ်ႈၵႃႇလမ်ၶဝ်ၼႆႉၵေႃႈ တေႁွတ်ႈထိုင်တီႈပုၼ်ႉယဝ်ႉ။ ထႅင်ႈသွင်သၢမ်ဝၼ်း ပေႃးဝႃႈၶဝ်ႁဵတ်းၵၢၼ်ၶႅမ်ႉလႅပ်ႈယဝ်ႉၼႆတႄႉ ၶဝ်ၶိုၼ်းတေမႃးထူပ်းၵၼ်တီႈၼႆႈဢေႃႈ။ ႁဝ်းၸင်ႇၵွႆႈဢွၼ်ၵၼ်ၵႂႃႇတိုၵ်းပွတ်းတႂ်ႈ။ ၶႃႈၽူႈၸဝ်ႈတႄႉ ဢမ်ႇႁၼ်မီးလွင်ႈပႅၵ်ႇပိူင်ႈသင်ၶႃႈလူး ၸဝ်ႈၸၢႆးႁဝ်းၶႃႈ။ လွင်ႈပႅၵ်ႇပိူင်ႈဢမ်ႇမီးသေတႃႉၵေႃႈ ၵူဝ်မီးလွၵ်းလၢႆးတၢင်ႇလွင်ႈၶႃႈဢေႃႈ။ တႄႉၼႆႉ ဢိူဝ်ႈ ပဵၼ်ၸိူင်ႉၵေႃႈ မၼ်းပဵၼ်လႆႈ။ မိူဝ်ႈလဵဝ်ၼႆႉ ၸဝ်ႈၵႃႇလမ်ၶဝ်ၼႆႉၵေႃႈ ပေႃးတေၵႂႃႇတီႈပုၼ်ႉယဝ်ႉ ၶဝ်သမ်ႉတေႁူႉလွင်ႈလွၵ်းလၢႆးႁဝ်းၶပ်ႉၶိုင်ဝႆႉလႃႇ။ ၽူႈယိင်းၶႃႈလႃႇ။ မၼ်းဢမ်ႇၸႂ်ႈလွင်ႈသူၼႃႇ ၼၢင်းႁၢင်ႈလီ။ ဢၢဝ်း ပဵၼ်သင်လႄႈ ဢမ်ႇၸႂ်ႈလွင်ႈၶႃႈလႃႇ။ ပေႃးၸိူင်ႉၼၼ် ပဵၼ်သင်ၸဝ်ႈယိင်းၶမ်းႁွင်ႉၶႃႈဢွၵ်ႇမႃး ၵႂႃႇၶိုၼ်းတီႈယူႇၵဝ်ႇၵေႃႈလႆႈယူႇ။ ဢိူၺ်း ၵမ်းၵွၼ်ႇလႄႈ ၼၢင်းႁၢင်ႈလီ။ ႁဝ်းမီးယူႇမၢင်ၸိူဝ်ႉမၢင်လွင်ႈ ႁဝ်းၶႂ်ႈႁႂ်ႈသူၸွႆႈဢႃႈၼႃႈ။ ပေႃးဝႃႈ ဢမ်ႇၸႂ်ႈလွင်ႈၸဝ်ႈၸၢႆးသၢႆလၢဝ်ၼႆတႄႉ ၶႃႈၵေႃႈဢမ်ႇၸွႆႈထႅမ်လႆႈၼႃႈ။ ၼၢင်းႁၢင်ႈလီ။ ဢေႃႈၶႃႈ။ ၼၢင်းႁၢင်ႈလီ သူၶႂ်ႈၶပ်ႉၶိုင်ၸိူင်ႉႁိုဝ်ၵေႃႈလႆႈယဝ်ႉ။ သူတေလႆႈၵႂႃႇၶတ်းၶႂၢင်သဵၼ်ႈတၢင်းၸဝ်ႈၵႃႇလမ်ႇၶဝ်တေၵႂႃႇၼၼ်ႉ ယႃႇႁႂ်ႈၶဝ်ၵႂႃႇထိုင်တီႈမၼ်းလႆႈၼႃႈ။ တွင်းတွင်းလႆႈႁိုဝ်။ လႆႈယူႇၶႃႈ။ ၵႂႃႇလႆႈယဝ်ႉ ၼၢင်းႁၢင်ႈလီ။ ဢေႃႈၶႃႈ။ ဢၢႆႈ ဢၢႆႈၵႃလွၼ်ႇပၢင်ႇလၢႆႇၼႆႉ မၼ်းၵႆတႄႉတႄႉၼေႃႈ။ ၶဝ်ဝႃႈၵေႃႈ ဝီႈၼိူဝ်လူမ်းလႃႈ ၵေႃႈၼင်ႈလူလူမ်းဢိူဝ်ႈ။ ႁိူၺ်း ၵဝ်ၶီႈၶၢၼ်ႉႁၼ်တႄႉၼၼ်ႉယဝ်ႉဝႃႈၼေႃႈ။ ၶႂ်ႈလၢတ်ႈသေဢိတ်း။ ဢိူဝ်ႈ ပႅၵ်ႇပိူင်ႈတႄႉယဝ်ႉဝႃႈ။ ၶဝ်ဝႃႈ ၶဝ်ၵႂႃႇၵူၼ်းလဵဝ်လႃႈ ၶဝ်ၵႂႃႇတင်းမူႇတင်းၸုမ်းၸိူင်ႉၼႆ။ ဢိူဝ်ႈ တႄႉဝႃႈ သူသွင်ၵေႃႉၼႆႉ။ ဢူၺ်း ဢူၺ်း ယႃႇပေၶႂ်ႈလၢတ်ႈတေႃႇတၢင်းမၼ်း သူပ်းၵူၼ်းလၢႆလၢႆၵူၺ်းဢႃႈၼႃႈ။ ဢူၺ်း ၵဝ်ၵေႃႈဢမ်ႇလႆႈႁဵတ်းသင်ၼင်ႇၵဝ်ႇ၊ ၵဝ်ၼင်ႈၵႂႃႇၸွမ်းလူမ်းၸိူင်ႉၼႆၵူၺ်း၊ ၵဝ်တေဢမ်ႇလႆႈဝိၼ်သင်သေဢိတ်းၵွၼ်ႇဢိူဝ်ႈၼႆ တွင်းႁူႉၼႄႇ။ ဢိူဝ်ႈ ဢူၺ်း ပဵၼ်တၢႆတႃႇသေၼေႃႈၼႆႉ။ ဢူၺ်း။ ဢူၺ်း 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 ၼပ်ႉယမ်ထိုင်ယူႇၵူႈၵေႃႉၼႃႇ။ ဢူၺ်း ဝၼ်းမႃးလႃႇၼႆႉ။ ဢူၺ်း မိူဝ်ႈလဵဝ်ၼႆႉ သူၵူႈၵေႃႉသမ်ႉ တေဢွၼ်ၵၼ်ၵႂႃႇတၢင်းလႂ်လႃႇႁႃႉ။ ထၢမ်ပႅၵ်ႇပိူင်ႈ တီႈႁဝ်းသမ်ႉ ပေႃးႁႃႁႅၼ်းလွၵ်းလၢႆးၶပ်ႉၶိုင်ဝႆႉသေ ဢဝ်ၸင်ႇလႆႈဢွၵ်ႇၶၢဝ်းတၢင်းမႃး သူတိုၼ်းမီးၼႃႈမႃးထၢမ်ယူႇလႃႇၼႆႉ။ ၵေႃႈတေတိုၵ်းပိူၼ်ႈၼၼ်ႉၼႃႇ။ ပိၼ်ႇလႅၵ်ႈလၢႆႈလွၵ်းလၢႆးမၼ်းလႆႈယဝ်ႉ။ ၸဝ်ႈၸၢႆးႁဝ်းၸႂ်ႉသူ ၵႂႃႇမိူင်းပွတ်းတႂ်ႈဢွၼ်တၢင်း။ မိူဝ်ႈလဵဝ်ၼႆႉ မၼ်းၸဝ်ႈမီးၶေႃႈၸီႉသင်ႇမႃးၸိူင်ႉၼင်ႇၼႆဢိူဝ်ႈၼႃႇ။ ဢူၺ်း ပဵၼ်ၵၢၼ်တေလႆႈပိၼ်ႇဢၼ်ၼႆႉႁႃႉ။ ၵေႃႈၼၼ်ႉ ၶဝ်ဝႃႈလႃႇ ႁဝ်းတေဢမ်ႇယွမ်းႁူၼ်လင် ၶဝ်ဝႃႈႁဝ်းယွမ်းသုမ်းလႃႇၼႆႁႃႉ။ ဢူၺ်း ထူပ်းမႃးၼၼ်ႉ ယႃႇပေလၢတ်ႈၵႂၢမ်း သင်လႃႇၼႆႉ။ ယႃႇပေလၢတ်ႈၵႂၢမ်း ၵိၼ်ၼႆႉ လုၵ်ႉဝႆႉၼၼ်ႉ သေပိူၼ်ႈၼႆႉဝႃႈ ၶၢမ်ႈလၢတ်ႈ။ ၶဝ်တေဝႃႈၸိူင်ႉႁိုဝ်ႁႃႉ ၵမ်းၼႆႉႁႃႉ။ မိူဝ်ႈလဵဝ်တႄႉ ႁဝ်းတေဢုပ်ႇသူႁိုင်ႁိုင်ဢမ်ႇလႆႈ၊ ၵွပ်ႈဝႃႈ ႁဝ်းလူဝ်ႇမူၼ်းသူးၸဝ်ႈၸၢႆးႁဝ်းၶိုၼ်း၊ သူႁဵတ်းၸွမ်းၼင်ႇၶေႃႈၵႂၢမ်းၸဝ်ႈၸၢႆးၸီႉသင်ႇၵူၺ်းလႃႈ၊ လူဝ်ႇလႆႈၵႂႃႇမိူင်းပွတ်းတႂ်ႈဢွၼ်တၢင်းၼၼ်ႉယဝ်ႉၼႃႈ။ ဝႃႈသင်ၵေႃႈ မိူဝ်ႈလဵဝ်ၼႆႉ ၸဝ်ႈလိင်းလမ် ၸဝ်ႈလိင်းလႅင် ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ၶႃႈတေၵႂႃႇၸွမ်းၶႆႈၵွၼ်ႇၶႃႈၼႃႈ ၸဝ်ႈၸၢႆး။ ၶႃႈႁဝ်းယွၼ်းႁွင်ႉတူဝ်ၶႃႈၼႆႉ ပီႈၼႆႉ ၸွင်ႇတေလႆႈၶႃႈၼႄႇ။ ဢီႈသင်ၵေႃႈ မႃးၵႆႉသူဝႃႈသင်ၵေႃႈ။ ဢေႃႈ ၶႃႈယွၼ်းႁွင်ႉဝႃႈ ၸိုဝ်ႈၶႃႈၼႆႉပဵၼ်ပီႈၼႆ ၸွင်ႇလႆႈၶႃႈၼႄႇ ၸဝ်ႈၸၢႆး။ ပေႃးတေႁွင်ႉဝႃႈ ဢသဝ်ႉဢလေႃးၼႆ မၼ်းႁွင်ႉယၢပ်ႇၼႃႇၶႃႈဢေႃႈ။ ၵေႃႈလႆႈယူႇၵူၺ်း ႁွင်ႉၸိူင်ႉၼၼ်ၵေႃႈလီယူႇ၊ မၼ်းႁွင်ႉငၢႆႈဢိတ်းၼိုင်ႈၼႃႇ။ ဢၼ်ၼႆႉၶႃႈ ၸဝ်ႈပီႈ။ ယိၼ်းၸူမ်းယဝ်ႉ ပီႈလႆႈၵႂႃႇၵွၼ်ႇၼႃႈ။ ထႆႇသၢင်ႇမူဝ်း ၸွင်ႇသူဝႃႈမီးၵေႃႉမႃးၵေႃႉမၼ်းၼႄႇ။ မႄႈ ၼႆႉမၼ်းပဵၼ်ပၵ်းပိူင်ၸဝ်ႈဝၢၼ်ႈၸဝ်ႈမိူင်းယူႇယဝ်ႉ ဢမ်ႇၸႂ်ႈႁႃႉ။ ပေႃးဝႃႈၵိူတ်ႇမႃးပဵၼ်သၢဝ် ဢူၺ်း ပေႃးဝႃႈပဵၼ်မၢဝ်ႇပဵၼ်သၢဝ်မႃးယဝ်ႉၼႆၵေႃႈ ႁူႉတေလႆႈမီးၵေႃႉမၼ်ႈၵေႃႉမၢႆယူႇ ဢမ်ႇၸႂ်ႈၼႄႇ။ ႁဝ်းၶႂ်ႈႁူႉတႄႉယဝ်ႉ ၵေႃႉမၼ်ႈသူတေပဵၼ်ၽူႈယိင်းႁႃႉ ၽူႈၸၢႆး ဢၼ်ဝႃႈၼႆႉ။ ၵေႃႉဝႃႈမၼ်းၼႆႉပဵၼ်ၽူႈၸၢႆး ၵေႃႉမၼ်ႈမၼ်းၼႆႉတေပဵၼ်ၽူႈယိင်းၵူၺ်းဢိူဝ်ႈၼွင်ႉ။ ၸႂ်ႈ ၸႂ်ႈယဝ်ႉၼႃႇ သူလၢတ်ႈမႃးၼႆႉ သင်ထုၵ်ႇယူႇ။ ၵူၺ်းၵႃႈမၼ်းၼၢင်း ၶႃႈၶႂ်ႈလၢတ်ႈဝႃႈ မၼ်းၵေႃႈၵိၼ်ၽူႈၸၢႆးယူႇၵူၺ်း ဢမ်ႇၸႂ်ႈၼႄႇ။ ၵေႃႈႁၼ်ထိုင်ၸႂ်သူယူႇၵူၺ်းၼင်ႇၵဝ်ႇၼႃႇ။ ၵွပ်ႈဝႃႈ ႁဝ်းၼႆႉၵေႃႈ ၶႂ်ႈၵိၼ်ၽူႈၸၢႆးမိူၼ်ၸိူင်ႉၼင်ႇသူယူႇၵူၺ်း။ ႁိူၺ်း မၼ်းၼၼ်ႉ ထုၵ်ႇလီပဵၼ်လႆႈသေဢိတ်းၼႆႉ ၸွင်ႇသူဝူၼ်ႉမိူၼ်ၸိူင်ႉၼင်ႇၵဝ်ၼႆႁႃႉ။ ဢိူဝ်ႈ ၸႂ်ႈတႄႉယဝ်ႉဝႃႈ တူၺ်းတွင်ႉၽၢၼ်ႇၼႆၵေႃႈ ၸိုၼ်ႈသႂ်လိၼ်တႄႉဢိူဝ်ႈၼႃႇ။ ဢေႈ ႁဝ်းဝႃႈတႄႉ ၸဝ်ႈၸၢႆးႁဝ်းၼႆႉၵေႃႈ တေမီးလွၵ်းလၢႆးၶပ်ႉၶိုင်ထႅင်ႈမႂ်ႇၵေႃႈ ပဵၼ်လႆႈဢိူဝ်ႈၼႃႇ။ မၼ်းထုၵ်ႇလီပဵၼ်လႆႈၼၼ်ႉယဝ်ႉဝႃႈ ႁဝ်းဝႃႈတႄႉၼႃႇ။ မိူၼ်တင်းၸဝ်ႈၸၢႆးႁဝ်း ၶပ်ႉၶိုင်ၸိူဝ်းၵေႃႈ ပဵၼ်ၸိူင်ႉၼင်ႇၵူၺ်းၼၼ်ႉၸႂ်ႈၼႄႇ။ မိူဝ်ႈလဵဝ်ၼႆႉ သမ်ႉဝႃႈ ၸဝ်ႈၸၢႆးႁဝ်း ၸႂ်ႉၵႂႃႇတီႈမိူင်းပွတ်းတႂ်ႈ ၸိူင်ႉၼင်ႇၼႆ မၼ်းႁဵတ်းၸိူင်ႉပဵၼ်လႆႈ။ မိူဝ်ႈတင်းသွင်ၵေႃႉယဝ်ႉဝႃႈ။ ၵမ်းၵွၼ်ႇလူး သေႃးသႅင်မူဝ်း တေၵႂႃႇယဝ်ႉလႃႇ။ ႁဝ်းတွင်ႉၸဵပ်းဢိူဝ်ႈ ၵမ်းႁဝ်းတေမႃးၶိုၼ်းၼႃႇ။ ၼွင်ႉႁူႉယဝ်ႉၸႂ်ႈၼႆ မၼ်းပဵၼ်ၽူႈယိင်းဢၼ်ဝႃႈၼၼ်ႉ။ ၸဝ်ႈပီႈၼႆႉၵေႃႈ ႁူႉမႃးၸဵမ်မိူဝ်ႈလႂ် ဢမ်ႇၸႂ်ႈၶႃႈၼႆ။ ၸဝ်ႈပီႈတႄႉ ႁူႉမႃးတင်းႁိုင်ယဝ်ႉ၊ ၼွင်ႉသမ်ႉတေသိုပ်ႇႁဵတ်းၸိူင်ႉႁိုဝ်ထႅင်ႈလႃႇ။ လွင်ႈမၼ်းၼၢင်းၼႆႉ သမ်ႉတေသိုပ်ႇႁဵတ်းၸိူင်ႉႁိုဝ်ထႅင်ႈၶႃႈလႃႇ၊ လူဝ်ႇပွႆႇဝႆႉၸိူင်ႉၼင်ႇၼႆ ႁႂ်ႈမၼ်းယူႇယမ်တူဝ်မၼ်းဝႃႈ ႁဝ်းဢမ်ႇႁူႉၸွမ်းလွင်ႈမၼ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶႃႈတိုၵ်ႉထၢင်ႇပိူင်ႈၼႂ်းတူဝ်မၼ်းယူႇထႅင်ႈလွင်ႈၼိုင်ႈ၊ ယုမ်ႇၸႂ်ဢမ်ႇလႆႈ။ ဢႃႈ လိင်းလမ်လိင်းလႅင် ၶဝ်သွင်တူဝ်ၼႆႉ ၵႂႃႇလႄႇတၢင်းလႂ်ၵေႃႈ ဢမ်ႇႁူႉလႃႇၼႄႇ။ ၵႂႃႇႁိုင်တႄႉဝႃႈ။ ဢၢႆႈ ၼၼ်ႉပဵၼ်ၽီယၵ်ႉဢွၼ်ႇလူးၼၼ်ႉ။ ဢၢႆႈ မၢင်ၽဝ်ႇၶဝ်သွင်ၵေႃႉၼႆႉ တေမီးလွင်ႈသိူင်ႇလွင်ႈသုမ်းၵွၼ်ႇၽူႈယဝ်ႉၼႆ။ ၵေႃႈလႆႈၵႂႃႇပွင်ႇၶၢဝ်ႇၼႂ်းၸဝ်ႈၸၢႆးၼႆႉ တင်ႈတႄႇလီၵွၼ်ႇ။ ၸဝ်ႈၸၢႆးသၢႆလၢဝ်ၶႃႈ။ ၶႃႈမီးလွင်ႈၶႂ်ႈတၢင်ႇလၢတ်ႈၼႄၸဝ်ႈၸၢႆးဢိတ်းၼိုင်ႈၶႃႈဢေႃႈ ၸဝ်ႈၸၢႆး။ လၢတ်ႈဝႆႉၼႆႉ ၶႅၼ်းသေ ဝႆႉလၢတ်ႈၼၼ်ႉၶႃႈၼႃႇ။ ဢီႈသင်လႃႇ။ ၶႃႈလႆႈႁၼ် ၽီယၵ်ႉဢွၼ်ႇတူဝ်ၼႆႉ မၼ်းလႅပ်ႈမီးလွင်ႈသိူင်ႇလွင်ႈသိမ်းဝႆႉၶႃႈဢေႃႈ ၸဝ်ႈၸၢႆး။ တင်းၽီယၵ်ႉဢွၼ်ႇၼႂ်းဢွမ်ၼၼ်ႉၶႃႈယဝ်ႉ။ ၽီယၵ်ႉဢွၼ်ႇၼႂ်းဢွမ်။ ၸႂ်ႈၶႃႈဢေႃႈ။ ၶႂ်ႈဝႃႈ ၼႃႈႁၢင်ႈလီၼၼ်ႉၼႄႇ။ ၸႂ်ႈၵမ်းလဵဝ်ၶႃႈယဝ်ႉ။ ၶႃႈႁၼ်မၼ်းလုၵ်ႉတၢင်းပုၼ်ႉမႃးသေ မႃးသွပ်ႇသႅပ်ႇၵၼ်ယူႇၶႃႈဢေႃႈ ၸဝ်ႈၸၢႆးၶႃႈ။ ၶႃႈႁဝ်းတေလႆႈၵႂႃႇၵွႆႈတူၺ်းတွင်းၸိူင်ႉၼႆၶႃႈၼႄႇ ၸဝ်ႈၸၢႆး။ ဢမ်ႇလူဝ်ႇယဝ်ႉ။ လွင်ႈၽီယၵ်ႉတူဝ်ၼႆႉ ႁဝ်းတေၵေႃႈၶပ်ႉၶိုင်တၢမ်မၼ်းၵူၺ်းၼႃႇ။ ၶဝ်သမ်ႉၵႂႃႇတွၼ်း။ ႁိူၺ်း လီၶၢၼ်ႉလီဝိူဝ်ႇလီဢိမ်ႇတႄႉ ပႂ်ႉယူႇတင်းဝၼ်း ပႂ်ႉယူႇတင်းၶိုၼ်းၵေႃႈ ဢမ်ႇပႆႇႁွတ်ႈမႃးၶဝ် ၸိူဝ်းၼႆႉ ၵူႈၵႂႃႇႁဵတ်းသင်တီႈလႂ်ၵေႃႈ ဢမ်ႇႁူႉဝႃႈ။ ဢိူဝ်ႈ ပဵၼ်တၢႆတႄႉဝႃႈ။ ၵေႃႈၼၼ်ႉယဝ်ႉၼႃႇ ပဵၼ်သင်လႄႈ ၶဝ်ဢမ်ႇႁွတ်ႈမႃး။ ပေႃးတေဝႃႈတႄႉ ႁဝ်းၵေႃႈလၢတ်ႈၵၼ်ဝႆႉလီလီဢေႃႈ ၸိူဝ်းၼႆႉ ၵေႃႈၼၼ်ႉယဝ်ႉဝႃႈ။ ၶဝ်ၶႂ်ႈမႃး မႃးၶႂ်ႈႁဝ်းပႂ်ႉၼႆ ႁဝ်းတေၶဝ်ႈတိုၵ်းယၢမ်းလဵဝ်ၼႆယဝ်ႉဝႃႈၼႃႇ။ ၸဝ်ႈ ပဵၼ်လႆႈၼႆႁႃႉ။ ပဵၼ်သင်လႃႇ။ ၽႂ်ၶႂ်ႈၵႂႃႇၵေႃႈၵႂႃႇ ၵႂႃႇၵေႃႈယဝ်ႉ ၵဝ်တႄႉ ၵူဝ်တေၵႂႃႇယၢမ်းလဵဝ်ၼႆယဝ်ႉၵဝ်။ ၵမ်းၵွၼ်ႇလႄႈ ႁဝ်းၵေႃႈတေၵႂႃႇ။ ႁိူၺ်း ပႂ်ႉၵဝ်ၵွၼ်ႇလႄႈ။ ဢဝ်ႈ ပိူဝ်ႈလႂ် တေၵႂႃႇႁွတ်ႈပွတ်းတႂ်ႈလႃႇႁႃႉ။ ၵိုတ်းထႅင်ႈၵႆၵႆဢိူဝ်ႈ။ ဢူၺ်း ၽႂ်လၢတ်ႈၼႃႇလႃႇ ၵဝ်ဝႃႈ ၵဝ်လၢတ်ႈလီလၢတ်ႈ။ ယွင်ႇ ဝၼ်းၽြႃးၼႆႉ မၼ်းမီးဝၼ်းလဵဝ်ၼႃႇ။ ယႃႇပေလၢတ်ႈတေႃႇမၼ်းၼႃႇ သဵင်ႈလူမ်းလၢႆလၢႆၵူၺ်းဢႃႈၼႃႇ။ ပေႃးဝႃႈတေလၢတ်ႈတေႃႇမၼ်းၼႆၵေႃႈ မၼ်းႁူႉလွင်ႈသင်ၼင်ႇၵဝ်ႇ ၵူၼ်းၸိူင်ႉၼင်ႇမၼ်းၼႆတႄႉ မၼ်းလႆႈလွင်ႈႁႃႉ။ ပဵၼ်သင်လႄႈ သူဢမ်ႇၶႂ်ႈလၢတ်ႈတေႃႇၵဝ်လႃႇ။ ႁဝ်းမႃးၸွမ်းၵၼ် ပေႃးဢမ်ႇဢုပ်ႇတေႃႇၵၼ် တေသိုဝ်ႉႁူႉလွင်ႈတၢင်းမၼ်း။ သူၸိူဝ်းၼႆႉ ႁဵတ်းလႆႈတႄႉဝႃႈ ႁဝ်းတေသိုဝ်ႉႁူႉလွင်ႈၵၼ်လႃႇ။ ပွၵ်ႈၼႆႉ ႁၢင်ႈဢထၢင်ႇႁူႉလီၸႅတ်ႈလႃႇ ႁႃႉ မႃးႁဵတ်းၸိူင်ႉႁိုဝ်ၼႃႇၼႆႉႁႃႉ။ ၵူႈၵေႃႉမႆႈဝၢင်းၸႂ်ၼမ်ယိၼ်းၼႆႉ။ ၵူၼ်းႁူတမ်ၸိူင်ႉၼၼ် မၼ်းလႆႈတႄႉ ပေႃးၶျွပ်ႈၶျွပ်ႈ လၢတ်ႈတေႃႇၵၼ် မၼ်းတေလႆႈႁူႉလွင်ႈတၢင်းမၼ်းၼၼ်ႉၼႃႇ။ ပႆႁႃႉ။ လွၵ်းလၢႆးၼႆႉၵေႃႈလီ။ လီဢေႃႈ။ ၸႂ်ႈ ၸႂ်ႈ။ ၶဝ်ထႅမ်ၵၼ်ဢဝ်ဝႆႉ ပေႃးၶႂ်ႈလၢတ်ႈတေႃႇမၼ်းၼႆႉတႄႉ။ ၸႂ်ႈဢႃႈ ၸႂ်ႈဢႃႈ။ ဝႃႈလႃႈ ဢၢႆႈၵူႈပီႈ။ ဢူၺ်း။ ၽၢႆႇၼႃႈ ၼႆႉ မီးသေၼမ်ႉပၢင်ႇလၢႆႇ မႄႈမိူင်း ဢမ်ႇလႆႈဢၼ်ၵႂႃႇပႄႉႁိမ်း တႄႉမၼ်းၵႂၢင်ႈတွၼ်ႈယႂ်ႇ လိူဝ်ပူၼ်ႉသုတ်းသၼ်ႇ ဢၼ်ၼႆႉတူၺ်းလူး သၢႆမႄႈၼမ်ႉၼႆႉၵေႃႈ တေႃႇၵႃႈႁႅင်းယႂ်ႇလိူဝ်တွၼ်း။ မိူဝ်ႈၼၼ်ႉ ၸဝ်ႈၽီယၵ်ႉၼႆႉ ၵႃႈလူၼ်ႇၼၵႃးၵေႃႈ ၶဝ်ဝႃႈ တေဢၢၼ်းၶိုၼ်ႈၶဝ်ႈတိုၵ်းယႃႉလႅဝ်ပႅတ်ႈသဝ်းၵႂႃႇ တႄႇမိူဝ်ႈၶိုၼ်းလႆႈဢၢၼ်းၼွၼ်း တွၼ်ႈတႄႇၵမ်းၼႆႉ ယွၼ်ႉပိူဝ်ႈဝႃႈ လူမ်းၵေႃႈႁႅင်းယႂ်ႇ မိူၼ်ဝႃႈ တေဢမ်ႇၶၢမ်ႈပူၼ်ႉမၼ်း ၼႂ်းတီႈၼမ်ႉၶွင်ယႂ်ႇ ဢဝ်ယဝ်ႉႁဵတ်းၼၼ် ၶဝ်ၵေႃႈငိၼ်းယၢပ်ႇၼႄၵၼ်ယဝ်ႉ။ ၸဝ်ႈပီႈ ႁဝ်းၼႆႉၵေႃႈ ဢမ်ႇတတ်းၶၢတ်ႇၵၼ်လႆႈၼင်ႇၵဝ်ႇ။ ၵူၺ်းၵႃႈဝႃႈ ၸဝ်ႈၼိူဝ်ႁူဝ်ႁဝ်း ႁဵတ်းလႆႈထိုင်ထၢၼ်ႇၼၼ်ႉတႄႉ မၼ်းတေၸႂ်လမ်ၼိူဝ်ၸဝ်ႈယိင်းတႄႉတႄႉၶႃႈဢေႃႈ ၸဝ်ႈၼၢင်းႁဝ်းၶႃႈ။ ၸႂ်ႈဢမ်ႇၸႂ်ႈၵေႃႈၵႆႈယဝ်ႉ သူဢမ်ႇမီးပုၼ်ႈၽွၼ်းတႃႇတေလၢတ်ႈဢွၵ်ႇမႃးၸိူင်ႉၼႆ။ ၽီလူးသူၼႆႉ လိုၼ်းၼၢင်းတႄႉၼၼ်ႉယဝ်ႉ။ ၵူၼ်းႁဝ်းၼႆႉ တႃႇတေၸွႆႈထႅမ်တူဝ်ၸဝ်ႈၵဝ်ႇ တၢင်ႇတၢင်းၽိတ်းၼိူဝ်ပိူၼ်ႈ ဢၼ်ဝႃႈၼႆႉတႄႉ မၼ်းမေႃၶပ်းၶိုင်ယူႇယဝ်ႉ ဢမ်ႇမီးၽႂ်လႆႈပဵၼ်လႆႈ။ ဢူၺ်း ၸဝ်ႈယိင်း ဢူၺ်း ၸဝ်ႈယိင်းႁဝ်းၼႆႉ တေလႆႈၵႂႃႇပဵၼ်မေးၵၢၼ်လူင်ၸိူင်ႉၼႆယဝ်ႉ။ တေလႆႈႁဵတ်းၸိူင်ႉႁိုဝ်လႃႇၼႆ ဝူၼ်ႉသမ်ႉပိူဝ်ႈဢမ်ႇဢွၵ်ႇသေဢိတ်းယဝ်ႉ။ ၼၢင်းလီၼၢင်းၽိတ်ႈ တေလႆႈၶပ်းၶိုင်ၸိူင်ႉႁိုဝ်ၼႆ ဝူၼ်ႉၸွႆႈဢိတ်းၼိုင်ႈလူး ႁဝ်းဢမ်ႇဝူၼ်ႉလႆႈယဝ်ႉဢေႃႈ။ ႁဵတ်းၸိူင်ႉၼႆလႄႈ ႁဝ်းသွင်ၵေႃႉလူင်းၵႂႃႇတီႈတႂ်ႈပုၼ်ႉသေယဝ်ႉ ၵႂႃႇလၢတ်ႈၼႄၸဝ်ႈယိင်းႁဝ်း ႁႂ်ႈမၼ်းႁူႉလွင်ႈဢၼ်ၼႆႉ ၼင်ႇႁိုဝ်မၼ်းပေႃးတေၵဵၼ်လီလႆႈ။ ဢေႃႈ ၸိူင်ႉၼၼ်လႄႈ မႃးၵူၺ်းၼႃႇ။ ဢူၺ်း ၵမ်းၵွၼ်ႇလႄႈ ၵမ်းၵွၼ်ႇ ဝႃႈၸႂ်ယဵၼ်ယဵၼ် ဢမ်ႇၸႂ်ႈဝႃႈလူင်းၵႂႃႇမိူဝ်ႈလဵဝ်ၼႆႉ ပွႆႇႁႂ်ႈၵၢင်ဝၼ်းၶမ်ႈသေယဝ်ႉ ၸင်ႇၵွႆႈလူင်းၵႂႃႇ။ လူင်းၵႂႃႇမိူဝ်ႈလဵဝ် တေႁဵတ်းၸိူင်ႉႁိုဝ်လႆႈလႃႇ။ ၸဝ်ႈၼၢင်းၵသၢဝ်ႇတီႇ မႃးတီႈသုၼ်မွၵ်ႇၼႆႉ။ ၵေႃႈႁဝ်းဢမ်ႇမီးတီႈၵႂႃႇလူး၊ သင်ၸိူဝ်ႉဝႃႈပဵၼ်လႆႈ ႁဝ်းဢမ်ႇၶႂ်ႈမႃးသေဢိတ်းၵွၼ်ႇၼႃႇ။ ၸဝ်ႈၼၢင်းၵသၢဝ်ႇတီႇ သုၼ်မွၵ်ႇတီႈၼႂ်းမိူင်းၵၢင်ႁၢဝ်ႁဝ်းၼႆႉ ပဵၼ်တီႈဢၼ်ႁၢင်ႈလီလိူဝ်သေပိူၼ်ႈယဝ်ႉ။ ပေႃးဝႃႈဢမ်ႇမီးမုၼ်ၵၢမ်ႇသုင် ဢမ်ႇမီးၽႂ်ၶိုၼ်ႈမႃးလႆႈ။ ပေႃးဝႃႈပဵၼ်ၸိူင်ႉၼၼ်တႄႉ ႁဝ်းၼႆႉပဵၼ်ၵူၼ်းၵၢမ်ႇႁၢႆႉတင်းသေလီၵွၼ်ႇ။ လီၶွႆၼၢင်းဢသႃႇဝတီႇတႄႉၼၼ်ႉယဝ်ႉ။ သူသွင်ၵေႃႉၵေႃႇၵၼ်ၼႃႇ။ ဢေႃႈၶႃႈ။ ဢေႃႈၶႃႈ။ ဢသႃႇဝတီႇ။ ဢီႈသင်လႃႇ ၸဝ်ႈၸၢႆး ၼႃႈတႃၶႃႈၼႆႉ မၼ်းမိူၼ်ၼၢင်းဢသႃႇဝတီႇ ၸိူင်ႉၼၼ်ၶႃႈၼႄႇၼႆ။ သူၶႂ်ႈပဵၼ်ၸိူင်ႉၼင်ႇႁိုဝ်လႃႇၼႆႁႃႉ။ ၵေႃႈႁဝ်းလီတေႃႇၼိူဝ်ၸဝ်ႈၸၢႆးၼၼ်ႉၶႃႈၼႃႇ။ ၸဝ်ႈၸၢႆးႁဝ်းသေလၢႆသေဢမ်ႇၵႃး ၶႃႈၼႆႉၵေႃႈသေလၢႆၸွမ်းတႄႉၼၼ်ႉယဝ်ႉ။ ၼၢင်းဢသႃႇဝတီႇၼႆႉ ႁၢင်ႈလီပေႃးထၢၼ်ႇၼႆႉ ပဵၼ်သင်ၸဝ်ႈပီႈႁဝ်းမႃးၶင်ဝႆႉၸိူင်ႉၼၼ်။ ၵူၺ်းၵႃႈဝႃႈ ၶႃႈတေလၢတ်ႈဝႆႉလွင်ႈၼိုင်ႈ တေႃႇထိုင်ယၢမ်းလဵဝ် ၸဝ်ႈပီႈၼႆႉၵေႃႈ ၶဝ်ႈၸမ်ၼၢင်းဢသႃႇဝတီႇ ဢမ်ႇလႆႈၼင်ႇၵဝ်ႇၶႃႈ ၸဝ်ႈၸၢႆး။ သူဢဝ်ၵႂၢမ်းဢီႈသင်မႃးလၢတ်ႈ။ ၵေႃႈၶႃႈလၢတ်ႈၼႄလွင်ႈတႄႉမၼ်းၵူၺ်းၶႃႈလူး။ ၼၢင်းဢသႃႇဝတီႇၼႆႉ ဢမ်ႇမီးၸႂ်ၼိူဝ်ၸဝ်ႈပီႈ ယဝ်ႉၵေႃႈ ဢမ်ႇမီးဝၼ်းတေပဵင်းပေႃးၸႂ်။ ပေႃးဝႃႈႁဝ်းလွင်ႈၼႆႉ ၵႂႃႇလၢတ်ႈၼႄၸဝ်ႈပေႃႈၼႆတႄႉ သူၼႆႉတေလႆႈၺႃးတၢမ်ႇၼၵ်းၼႃၼၼ်ႉယဝ်ႉ။ သူမႃးသမ်ႉထိုင်ၸိုဝ်ႈၸိူင်ႉၼင်ႇၼႆ။ ဢဝ်ၵၢင်ၸႂ်ဝႃႈ ဢၼ်ၶႃႈလၢတ်ႈၼႆႉၵေႃႈ ပဵၼ်လွင်ႈလီတွၼ်ႈတႃႇၸဝ်ႈၸၢႆးၵူၺ်း။ ၸႂ်ႈယူႇ ၶႃႈၼႆႉၶႅၼ်ၸဝ်ႈပီႈ ၼၢင်းဢသႃႇဝတီႇ တင်းၸဝ်ႈၸၢႆးသၢႆလိူင်ၼႆႉ ၶဝ်ၸင်ႇလႅပ်ႈၵၼ်တႄႉၼၼ်ႉယဝ်ႉ။ ၶဝ်ၼႆႉၵေႃႈ တေတိူဝ်ႉၼိူဝ်ႉတိူဝ်ႉတူဝ်ၵၼ် ထိုင်ၵၼ်ႁိုဝ် သမ်ႉဢမ်ႇႁူႉ။ ၼႂ်းၸႂ်ၸဝ်ႈၸၢႆး တင်းထၢင်ႇဝႃႈ ၼၢင်းဢသႃႇဝတီႇၼႆႉ တိုၵ်ႉၸိုၼ်ႈသႂ်ယူႇၼႆၼႄႇ။ ၼွင်ႉဢသႃႇဝတီႇ ၵႂႃႇလႂ်မႃးလႃႇ။ ၵႂႃႇလႄႇသူၼ်မွၵ်ႇမႃး။ ၸွင်ႇၼၢင်းသမ်ႉၶႂ်ႈၵႂႃႇလႄႇမိူင်းၵူၼ်းၼႄႇ ဝႃႈၸိူင်ႉႁိုဝ်လႃႇ။ သူဝႃႈဢီႈသင်ၵေႃႈ။ ၼွင်ႉၵေႃႈလႆႈယိၼ်းလီယူႇၸိူင်ႉၼႆ ၸဝ်ႈပီႈတေဢွၼ်ၼွင်ႉၵႂႃႇလႄႇတီႈၼႂ်းမိူင်းၵူၼ်းဢေႃႈ။ မိူဝ်ႈလႂ်ၶႃႈလႃႇ။ မိူဝ်ႈလႂ်ၵေႃႈလႆႈယဝ်ႉ ပေႃးဝႃႈၼွင်ႉသမ်ႉၶႂ်ႈၵႂႃႇယူႇတႄႉ။ လီတႄႉယဝ်ႉ လွၵ်းလၢႆးဢမၢတ်ႈလူင်ၶပ်ႉၶိုင်ဝႆႉၼႆႉ ႁဵတ်းႁႂ်ႈၼွင်ႉဢသႃႇဝတီႇ ၸႂ်တိုၼ်ႇတဵၼ်ႈတႄႉၼၼ်ႉယဝ်ႉ။ လွင်ႈဝႃႈတေဢွၼ်မၼ်းလူင်းမိူင်းၵူၼ်း ၸဝ်ႈႁဝ်းသမ်ႉတေဢွၼ်မၼ်းၵႂႃႇမိူဝ်ႈလႂ်ၶႃႈလႃႇ။ မိူဝ်ႈၽူႈၵၢင်ၼႂ်ၸဝ်ႈၼႆႉဢေႃႈ မိူဝ်ႈလဵဝ်ၼႆႉ သူပွႆႇၵူၼ်းႁဝ်းၵႂႃႇၸွပ်ႇၶၢဝ်ႇတူၺ်း လွင်ႈဝႃႈဢၢႆႈသၢႆလိူၼ်သၢႆလၢဝ်ၶဝ် မီးယူႇတီႈလႂ် ဢၼ်ဝႃႈၼၼ်ႉ ႁႂ်ႈပေႃးႁူႉၵမ်းလဵဝ် ၼေႃႈ တီႈၶႃႈၸဝ်ႈႁဝ်း။ ယိင်းဢသႃႇဝတီႇၼႆႉၵေႃႈ ဝႆႉၸႂ်ဢွၼ်ႇၸဝ်ႈယိင်း လႆႈတိုၼ်ႇတဵၼ်ႈ တွၼ်ႈၼႃႈသွမ်းလူၺ်ႈ တူဝ်ၸဝ်ႈတေလႆႈလူင်းၵႂႃႇ တီႈၼႂ်းၸိုင်ႈၵူၼ်း မူၼ်ႈလူၼ်ႉတႄႉ ၼႂ်းသဵၼ်ႈတေႃးၸႂ် လႄႈၵေႃႈ ၵူၺ်းၶႂ်ႈဢၼ်ၶႂ်ႈထူပ်း ၸဝ်ႈတီႈႁၵ်ႉၼၵ်းယႂ်ႇ ၵေႃႈပဵၼ်ၸဝ်ႈတီႈသၢႆလိူၼ် တူဝ်ၶႅပ်ႉတူဝ်ၶၢဝ်ၵေႃႈလႆႈထူပ်းတႄႉ ၸႂ်ၼႆႉတၵ်းမူၼ်ႈသိူဝ်းၵႂႃႇလိူဝ်တွၼ်း။ ၸဝ်ႈယိင်းၵေႃႈ ၸင်ႇတေဝူၼ်ႉသူႇၵွပ်ႈၶိုၼ်း မိူဝ်ႈၸဝ်ႈၸၢႆးလႆႈဢွၼ်လဵၵ်ႉလိုၼ်း ပွၵ်ႈၶိုၼ်းဝၢၼ်ႈမိူင်းၼၼ်ႉ ယိင်းမူၼ်ႈ ၵမ်းၼႆႉသမ်ႉ တေလႆႈလူင်းၵႂႃႇ တီႈၼႂ်းထုင်ႉၵူၼ်းယူႇၼႆတႄႉ ပဵၼ်ၸိူင်ႉၵေႃႈ တေႃႇၵၢၼ်တၵ်းလႆႈထူပ်းႁူပ်ႉၺႃး ၸဝ်ႈၸၢႆးယူႇယိင်းမူၼ်ႈ ဝၼ်းၼႃႈတေဢဝ်။ ပဵၼ်သင်လႄႈ ၶဝ်ပႆႇပွၵ်ႈမႃးၶိုၼ်းၼႃႇၼႆႉ။ ဢမ်ႇၼၼ်ၵေႃႈ ၶဝ်ၽိတ်းပိူင်ႈၵႂႃႇယဝ်ႉယဝ်ႉ။ ဢၢႆႈၸဝ်ႈၶႃႈ တႃႇတေၽိတ်းပိူင်ႈတႄႉ မီးလွင်ႈမၼ်း။ တႄႇဝႃႈ ၶဝ်တင်းႁူၵ်းၵေႃႉၼႆႉၵေႃႈ မီးလွင်ႈတၢင်းၵျႃႉတၢင်းၶႅၼ်ႇ ၼင်ႇၵၼ်ၵူႈၵေႃႉၸိူင်ႉၼႆ။ သမ်ႉဝႃႈ တီႈမိူင်းၵႃႇလူဝ်ႇၼႆႉ ၶႄႉၶဵင်ႇယၢပ်ႇသေတႃႉၼႆၵေႃႈ ပေႃးဝႃႈ ၶဝ်ႁူၵ်းၵေႃႉ မႃးႁူမ်ႈမိုဝ်းၵၼ်ၼႆတႄႉ တႃႇတေၶႄႉၶဵင်ႇၼႆႉ မၼ်းယၢပ်ႇၶႃႈၸဝ်ႈ။ ပေႃးဝႃႈ မီးလွင်ႈၽိတ်းပိူင်ႈ တေမီးလွၵ်းလၢႆးတၢင်ႇလွင်ႈ။ တႄႉယဝ်ႉ ဢၼ်သူလၢတ်ႈၼၼ်ႉ မၼ်းတေမီးလွၵ်းလၢႆးတၢင်ႇလွင်ႈထႅင်ႈယူႇၵူၺ်း။ ၸဝ်ႈပီႈၶႃႈ ၶႃႈၵေႃႈတေပုၼ်ႈၽွၼ်းၵႂႃႇၸွမ်းၶႆႈမူႇၸုမ်းၶဝ်ၼၼ်ႉ။ ၼွင်ႉသမ်ႉတေၵႂႃႇတီႈလႂ်၊ တေၵႂႃႇတီႈမိူင်းၵႃႇလူဝ်ႇၼႄႇ။ ၸႂ်ႈၶႃႈ၊ ၼင်ႇႁိုဝ်တေလွတ်ႈၽေး ၶႃႈတေၵွၵ်းၵႂႃႇ။ ၼွင်ႉတေႁွင်ႉသွႆႈသႅင်မူဝ်ၵႂႃႇၸွမ်းၼႄႇ။ ၸႂ်ႈၶႃႈဢေႃႈ။ သွႆႈသႅင်မူဝ်ၼႆႉ ပဵၼ်လုၵ်ႈ တသသီႇရိၼႆႉ ၸဝ်ႈၶုၼ်ၵႃႇလူဝ်ႇၼႆႉၵေႃႈ မၼ်းတေႁူႉၸၵ်းယူႇ။ ပေႃးၸိူင်ႉၼၼ် မၼ်းၵေႃႈတေဢမ်ႇတၢင်ႇႁဵတ်းသင်ၶႃႈလႆႈၼင်ႇၵဝ်ႇ။ တူၺ်းတီႈတႂ်ႈပုၼ်ႉၵွၼ်ႇလူး။ ၼႄႈ ၶိုၼ်းၵႂႃႇတၢင်းလင်ဢိတ်းၼိုင်ႈ ဢမ်ႇလႆႈလႄႈ။ ႁဝ်းဢမ်ႇလႆႈၸႂ် ပိူၼ်ႈမႃးယူႇႁိမ်းၸမ်ႁဝ်းၸိူင်ႉၼႆ။ သူၼႆႉၵေႃႈ ပႅၵ်ႇပိူင်ႈတႄႉၼင်ႇၵဝ်ႇၼေႃႈ။ ဢၢႆႁွမ်မိူၼ်ၼင်ႇ ဢၢႆႁွမ်တူဝ်ၼၢင်းယိင်း ႁွမ်တႄႉၼင်ႇၵဝ်ႇလူးၼႆ။ ၶႃႈၵေႃႈဝႃႈယူႇယဝ်ႉဝႃႈ ပဵၼ်ဢၢႆႁွမ်ဢီႈသင် မႃးၸွမ်းလူမ်းၸိူင်ႉၼင်ႇၼႆ။ ဢၢႆႁွမ်ဢီႈသင်သူလႃႇ။ ႁဝ်းဢမ်ႇလႆႈဢၢပ်ႇၼမ်ႉၼႆၵေႃႈ မီးပဵၼ်လၢႆဝၼ်းယဝ်ႉ။ ၸွင်ႇႁူႉႁိုဝ်။ ဢေႃႈ ၵေႃႈၼၼ်ႉယဝ်ႉ မိူဝ်ႈၵႆႈႁဝ်းၵိၼ်ပႆလႄႈ ႁဝ်းၵေႃႈဢမ်ႇႁတ်းတၵ်ႉသူ တီႈတႄႉၵေႃႈပဵၼ်ဢၢႆမဵၼ်။ ၼႆႉ ၵူၼ်းယွင်ႇ ယွင်ႇတႄႉၼၼ်ႉယဝ်ႉဢႃႈ။ ဢၢဝ်ႈ ပဵၼ်သင်လႄႈ ယဵၼ်လူင်းၵႂႃႇလႃႇ။ ၶႃႈထၢင်ႇဝႃႈ တူၵ်းလူင်းၵႂႃႇယဝ်ႉၼၼ်ႉၼႆ။ မိူဝ်ႈလဵဝ် လူးၸွင်ႇလႆႈယိၼ်းဢၢႆမၼ်းၼႄႇ။ လႆႈယိၼ်းဢွၵ်ႇၵူၺ်းၶႃႈ။ ဢၢႆမၼ်းၼႆႉ ၶႅၼ်းမဵၼ်လိူဝ်သေၵဝ်ႇ မႃးၵႆႉၼႆႉၵွၼ်ႇ ၸွင်ႇႁူႉၼႄႇ။ ၶဝ်သွင်ၵေႃႉ တေပဵၼ်ၸိူင်ႉၵေႃႈ ဢမ်ႇႁူႉယဝ်ႉ။ တႃႇတေႁွတ်ႈမိူင်းၵႃႇလူၼ်ႇၼႆႉ တေၵႂႃႇႁူႉထႅင်ႈလၢႆဝၼ်းၵွၼ်ႇ။ ဢေႃႈ ပေႃးဝႃႈပႃးဢသၢဝ်းဝၼ်းလေႃးတႄႉ ဢမ်ႇလႆႈမႆႈၸႂ်သင်ၶႃႈ။ ဢူဝ်းႁူဝ်း ၶႃႈထၢမ်တႄႉ ပေႃးဢမ်ႇၸႂ်ႈၵေႃႉၼိုင်ႈ ၵေႃႉၼိုင်ႈၵေႃႈ တေလႆႈတူၵ်းၼမ်ႉပၢင်ႇလၢႆႇ ၸႂ်ႈမႆႈၶႃႈဢေႃႈ။ သူထၢမ်ဝႃႈပဵၼ်ၽႂ်လႃႇ။ ဢူဝ်း ဢူဝ်းႁူဝ်း။ ၼေႃႈ တီႈၶႃႈၸဝ်ႈႁဝ်း သိုဝ်ႈၶၢၼ်ႇဢၼ်ၶႃႈသူင်ႇၵႂႃႇ ၸွပ်ႇၶၢဝ်ႇ ၸဝ်ႈၸၢႆးသၢႆလိူၼ် မီးတီႈလႂ်မႃးၼၼ်ႉ ၶဝ်ႁူႉတီႈယူႇ မၼ်းယဝ်ႉတီႈၶႃႈ။ မီးယူႇတီႈၼႂ်းထိူၼ်ႇၼႂ်းပႃႇ ဝႃႈၸိူင်ႉၼၼ်ၼႃႇ။ လီယဝ်ႉ ႁၢင်ႈႁႅၼ်းဝႆႉ ႁႂ်ႈမၼ်းၶႅမ်ႉလႅပ်ႈ။ ပေႃးၵၢင်ၼႂ်မိူဝ်ႈၽုၵ်ႈ ႁဝ်းတေႁွင်ႉဢသဝတီႇ ၵႂႃႇလႄႇတီႈၼႂ်းမိူင်းၵူၼ်းဢေႃႈ။ လၢင်းႁဝ်းၶႃႈ။ ၼၢင်းလီၼၢင်းလၢႆး ၸဝ်ႈၼၢင်းႁဝ်း ၼွၼ်းၽၼ်ႁၢႆႉၶႃႈ။ ၸႂ်ႈ ႁဝ်းၼွၼ်းၽၼ်ႁၢႆႉ။ ပေႃးဝႃႈၼွၼ်းၽၼ်ႁၢႆႉ ယင်းပဵၼ်လွင်ႈလီ။ မိူဝ်ႈၵူၼ်း ၸဝ်ႈၼၢင်းႁဝ်းၶဝ် ဝႃႈၸိူင်ႉၼၼ်ၸႂ်ႈၶႃႈ။ ႁဝ်းဝူၼ်ႉၸိူင်ႉၼၼ်ယဝ်ႉ။ ပေႃးၸိူင်ႉၼၼ် ၸဝ်ႈၼၢင်းႁဝ်း ယႃႇပေဝူၼ်ႉၼမ်သင်ယဝ်ႉၶႃႈ၊ ဝႆႉၸႂ်ၼိမ်ၼိမ်။ မိူဝ်ႈၽုၵ်ႈၼႆႉ တေလႆႈၵႂႃႇလႄႇမိူင်းၵူၼ်းယဝ်ႉ။ ၸဝ်ႈၼၢင်းႁဝ်း ၼွၼ်းၶိုၼ်းၵွၼ်ႇၶႃႈလႄႈ။ ဢီႈသင်ၵေႃႈ ၸဝ်ႈပီႈႁဝ်းၼႆႉ မဝ်းၸွမ်းမၼ်းသေ တေႁွင်ႉမၼ်းၵႂႃႇလႄႇထိုင်မိူင်းၵူၼ်းၵွၼ်ႇၶႃႈၼႆ။ ၸဝ်ႈၼၢင်းမႄႈႁေႇသီႇႁဝ်း လႆႈယိၼ်းၼႆႉ မၼ်းဢမ်ႇၽိတ်းၶႃႈ။ ၶႃႈၼၢင်း တၢင်းၸႂ်လမ်တၢင် ၸဝ်ႈၼၢင်းမႄႈႁေႇသီႇႁဝ်းၵွၼ်ႇ။ ၵွပ်ႈၼင်ႇၸဝ်ႈၼၢင်းႁဝ်းၼႆႉ ပဵၼ်ၼၢင်းမိူင်းၵူၼ်း ၸဝ်ႈၼိူဝ်ႁူဝ်ၼႆႉ ဢမ်ႇၸၢင်ႈဢွၼ်ၵႂႃႇလႄႇသေပွၵ်ႈၼၼ်ႉၶႃႈယဝ်ႉ ၸဝ်ႈၼၢင်းႁဝ်းၶႃႈ။ ပဵၼ်ႁိုဝ်မႃးၵေႃႈ ၸဝ်ႈၼိူဝ်ႁူဝ်ၼႆႉ တေၵႂႃႇၵိၼ်ၵူၼ်း တီႈၼႂ်းမိူင်းၵူၼ်း ၸဝ်ႈၼၢင်းႁဝ်းၶဝ်ၶႃႈဢေႃႈ။ ၽွမ်ႉဢမ်ႇလႆႈၶႃႈ လွင်ႈဢၼ်ၼႆႉ။ ၸႂ်ႈၶႃႈဢေႃႈ ၸဝ်ႈၼၢင်းႁဝ်း ယႃႇပေယွမ်းၶႃႈ ယႃႇပေယွမ်း။ ၸႂ်ႈၶႃႈဢေႃႈ ယႃႇပေယွမ်း ယႃႇပေယွမ်းသေဢိတ်းၼၼ်ႉၶႃႈ။ ပေႃးဝႃႈၸဝ်ႈၼိူဝ်ႁူဝ်ၵႂႃႇယဝ်ႉ ႁဝ်းၼႆႉၵေႃႈ လူဝ်ႇလႆႈလၵ်ႉဢွၵ်ႇၵႂႃႇၵမ်းလဵဝ်ၼၼ်ႉယဝ်ႉ။ ၸဝ်ႈပီႈ။ ဢူၺ်း ၼႆႉ ၼႆႉ တူၺ်းတီႈပုၼ်ႉၵႂႃႇ ၶဝ်ႈမႃး ဢၼ်ဝႃႈၼၼ်ႉၼႃႇ ဢၼ်ၼၼ်ႉ။ ႁဵတ်းၸိူင်ႉၼႆၼႆႉ ၶႂ်ႈဝႃႈၸိူင်ႉၶႃႈလႃႇ ၸဝ်ႈပီႈ။ ၶႃႈၼၢင်းမႃးယူႇၸွမ်းၸဝ်ႈပီႈ ဢမ်ႇႁူႉပဵၼ်လၢႆပီ။ ၸဝ်ႈပီႈၼႆႉ ဢမ်ႇတွၼ်ႉႁွင်ႉၶႃႈလူင်းၵႂႃႇလႄႇၶိုၼ်းတီႈဝၢၼ်ႈမိူင်းၶႃႈ။ ဢီႇၼၢင်းၼႆႉ မႃးယူႇဢမ်ႇပႆႇပေႃးႁိုင် ၸဝ်ႈပီႈသမ်ႉပေႃးတေႁွင်ႉလူင်းၵႂႃႇလႄႇတီႈၼႂ်းမိူင်းၵူၼ်းၸိူင်ႉၼႆၶႃႈ။ ၼၢင်းမႄႈႁေႇသီႇ ၸၼ်တႃႇ။ ႁၢႆႉတႄႉ သူပ်းမၼ်းၼႆႉ တႃႇလီၶႂ်ႈႁႂ်ႈၸဝ်ႈယိင်းႁဝ်းမႃးႁၼ်ၵူၺ်းယဝ်ႉ ၼၢင်းသူပ်းႁၢႆၼႆႉ။ တူၺ်းၵွၼ်ႇလူး ႁတ်းလၢတ်ႈ ၸဝ်ႈၼိူဝ်ႁူဝ်ႁဝ်းၸိူင်ႉၼႆ။ ပဵၼ်လၢတ်ႈၵႂၢမ်းလၢတ်ႈလွႆးလွႆးဢိတ်းၼိုင်ႈလႄႈ ၵမ်းပိူၼ်ႈတေႁူႉယဝ်ႉ ႁဝ်းလၵ်ႉမႃးထွမ်ႇယူႇ ဢၼ်ဝႃႈၼၼ်ႉ။ ထွမ်ႇတူၺ်းၵွၼ်ႇ ၶဝ်လၢတ်ႈဢီႈသင်ဢၼ်ဝႃႈၼၼ်ႉ။ ပေႃးဝႃႈၸဝ်ႈပီႈတေႁွင်ႉမၼ်းၵႂႃႇလႄႇၼႆၵေႃႈ လူဝ်ႇႁွင်ႉၵႂႃႇလႄႇတီႈလွႆၶဝ်မိူင်းၼၼ်ႉၵူၺ်းၶႃႈ။ ၵိုတ်းၵမ်းလဵဝ်လူး ၼၢင်းၸၼ်တႃႇ။ ၸဝ်ႈပီႈ ၸဝ်ႈပီႈၼႆႉ ႁတ်းႁိုဝ်ၶႃႈ ၽၢႆႇၼႃႈ ဢီႇၼၢင်းၵေႃႉၼႆႉ ၸိူင်ႉၼႆၵွၼ်ႇၶႃႈႁႃႉၼႆႁႃႉ။ ၸဝ်ႈၼၢင်းမႄႈႁေႇသီႇၶႃႈ၊ ၸဝ်ႈၼၢင်းမႄႈႁေႇသီႇ ထၢင်ႇၽိတ်းၼိူဝ်ၶႃႈယဝ်ႉ။ ၶႃႈၼၢင်းၼႆႉ ဢမ်ႇပဵၼ်သင်ၵၼ်တင်းၸဝ်ႈတသႃႇသီႇရိသေဢိတ်း။ မီးၼႃႈႁတ်းမႃးလၢတ်ႈၵွၼ်ႇၼႆၼႆႁႃႉ။ ၽူႈယိင်းလႄႈၽူႈၸၢႆး ယူႇၶွင်ႈလဵဝ်ၵၼ် ဢမ်ႇမီးလွင်ႈသင်ဢၼ်ဝႃႈၼႆ။ လၢတ်ႈၽႂ်လႂ်ၵေႃႈ ၽႂ်လႂ်ဢမ်ႇယုမ်ႇၼင်ႇၵဝ်ႇ။ မႃးလႄႈ ၼွင်ႉဢသဝ်းတီႈ ႁဝ်းဢွၼ်ၵၼ်ၵႂႃႇယဝ်ႉ ၵူဝ်မၼ်းတူၵ်းလိုၼ်းၶၢဝ်းယၢမ်းၼႃႇ။ ၸဝ်ႈပီႈ တူၺ်းသီၸႂ်ၼေႃႈ။ ၸဝ်ႈပီႈၶႃႈ။ ဢူၺ်း ယႃႇၶႃႈ ၸဝ်ႈၼၢင်း ယႃႇၶႃႈ။ ပွႆႇႁဝ်းလႄႈၼႃႇ။ ဢူၺ်း ၸဝ်ႈၼၢင်းႁဝ်းၶႃႈ ၸဝ်ႈၼိူဝ်ႁူဝ်ၼႆႉ မၼ်းတေၸႂ်လမ်ႁႅင်းၶႃႈဢေႃႈ။ ၶႃႈဝႃႈတႄႉ ၸဝ်ႈၼၢင်းႁဝ်း လူဝ်ႇဝႆႉၸႂ်ၵတ်းၵတ်းယဵၼ်ယဵၼ်ၼႆႉ မၼ်းတေၶႅၼ်းလိူဝ်သေလွင်ႈႁၢႆႉ။ ဝၢႆးလင် ႁဝ်းၸင်ႇလႆႈၶပ်းၶိုင်လွၵ်းလၢႆးဢၼ်မႂ်ႇၼၼ်ႉၶႃႈၼႃႇ ၸဝ်ႈၼၢင်းႁဝ်းၶႃႈ။ ပွႆႇႁဝ်းၼႆ ႁဝ်းလၢတ်ႈယူႇ ဢမ်ႇလႆႈငိၼ်းလႄႈ ပွႆႇ။ သၢႆလိူၼ် ႁဝ်းတႃႇၶႂ်ႈႁူႉတႄႉယဝ်ႉ သူတေပဵၼ်ၸိူင်ႉၼင်ႇႁိုဝ် ဢၼ်ဝႃႈၼႆ။ မိူဝ်ႈလဵဝ် ႁဝ်းႁွင်ႉဢသဝတီႇ လူင်းလဵၼ်ႈဢဝ်မိူင်းၵူၼ်း မီးတၢင်းသိူဝ်းၸႂ်တႄႉယဝ်ႉ။ ၸဝ်ႈၼၢင်းမႄႈႁေႇသီႇႁဝ်းၶႃႈ လူဝ်ႇလႆႈဝႆႉၸႂ်လိုၵ်ႉလိုၵ်ႉၶႃႈဢေႃႈ။ လူဝ်ႇလႆႈဝႆႉၸႂ်လိုၵ်ႉလိုၵ်ႉ။ ၵူၼ်းၵႃႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈဢမ်ႇဝႆႉၸႂ်ၸိုၼ်ႈၸိူင်ႉၼႆၶႃႈ။ ဝႆႉၸႂ်လိုၵ်ႉလိုၵ်ႉ ဝႆႉၸႂ်လိုၵ်ႉလိုၵ်ႉၼႆလႄႈႁႃႉ။ ၼႆလႄႈ ပေႃးဝႃႈၸႂ်လိုၵ်ႉ ၸႂ်လိုၵ်ႉဢၼ်ဝႃႈၼႆႉႁႃႉ။ ဢူၺ်း ၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈ ၸူၵ်းလိုၵ်ႉၼႆၶႃႈဢေႃႈ ၸဝ်ႈၼၢင်းႁဝ်းၶႃႈ။ ၼၢင်းဢသဝတီႇ ႁဝ်းၼႆႉလီသင်မၼ်းတႄႉယဝ်ႉ ႁဝ်းၼႆႉလီသင် လီသင် လီသင်တႄႉတႄႉၼၼ်ႉယဝ်ႉဢေႃႈ။ ဢေႃႈ ၶႃႈၼၢင်းၼႆႉၵေႃႈ လီၸင်း လီၸင်း လီၸင်းတႄႉတႄႉၼၼ်ႉၶႃႈယဝ်ႉ။ ၸဝ်ႈၼိူဝ်ႁူဝ်ႁဝ်းၼႆႉ ႁၼ်ၵေႃႉမႂ်ႇသေယဝ်ႉၵေႃႈ ပႅတ်ႈၵေႃႉၵဝ်ႇ သမ်ႉတေလႆႈႁဵတ်းၸိူင်ႉႁိုဝ်လီ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်ယဝ်ႉလႃႇ။ ၶႃႈဝႃႈတႄႉ မိူဝ်ႈလဵဝ် ႁဝ်းဢမ်ႇလူဝ်ႇႁဵတ်းသင်ၶႃႈ၊ လူဝ်ႇလႆႈဝႆႉၸႂ်ၵတ်းၵတ်းယဵၼ်ယဵၼ်၊ ႁဝ်းလူဝ်ႇလႆႈမႃးႁွမ်းမိုဝ်းၵၼ်သေယဝ်ႉ ဝူၼ်ႉတေၶပ်ႉၶိုင် လွင်ႈလၢႆးၸိူင်ႉၼင်ႇႁိုဝ်လီ ဢၼ်ဝႃႈၼၼ်ႉၶႃႈဢေႃႈ ၸဝ်ႈၼၢင်းႁဝ်းၶႃႈ။ ယိၼ်းၸူမ်းတႄႉယဝ်ႉ ၼွင်ႉဢသႃႇဝတီႇ လႆႈၸႂ်တီႈၼႆႈ။ ယိၼ်းၸူမ်းယဝ်ႉၶႃႈ။ ၸဝ်ႈၼၢင်းဢသႃႇဝတီႇၶႃႈ၊ တၢင်းၼႃႈၼႆႉ မီးတႃႈၼမ်ႉသေ ႁၢင်ႈလီလိူဝ်သေ တီႈၼႆႈၵွၼ်ႇၶႃႈဢေႃႈ။ မီးတႃႈၼမ်ႉၼႆႁႃႉ။ ၸႂ်ႈၶႃႈဢေႃႈ။ ၸဝ်ႈၼၢင်းၶႂ်ႈၵႂႃႇတူၺ်းၶႃႈၼႄႇ။ ပေႃးၸိူင်ႉၼၼ်ၵေႃႈ ဢွၼ်ႁဝ်းၵႂႃႇတူၺ်းလႄႈၼႃႈ။ ဢေႃႈ ၼေႃႈ လီၶႃႈ၊ မႃးၸွမ်းၶႃႈၽူႈၸဝ်ႈလႄႈ။ ၸဝ်ႈၸၢႆးၶႃႈ၊ တၢင်းၼႃႈၼႆႉ ယိၼ်းသဵင်ဢီႈသင်ၵေႃႈဢမ်ႇႁူႉ။ ဢၢႆႈယဝ်ႉ ပေႃးၸိူင်ႉၼၼ် ၶႃႈတေၵႂႃႇတူၺ်း ၵွၼ်ႇ၊ ႁဝ်းၵႂႃႇၸွမ်းမၼ်းမူတ်းၼႃႈ။ ၼွင်ႉဢသႃႇဝတီႇ။ ၸဝ်ႈပီႈ။ ၼွင်ႉဢသႃႇဝတီႇ၊ ဢသႃႇဝတီႇ၊ လီသေလၢႆတႄႉယဝ်ႉ။ ဢမ်ႇၵိုင်ႇတၢင်းၸဝ်ႈပီႈ ၵႃႈၼႆႉ သင်ႁၼ်ၼွင်ႉဢသႃႇဝတီႇ ၶႂ်ႈမႃးတူၺ်းလွင်ႈတၢင်းႁၢင်ႈလီလႄႈ ႁဝ်းၵေႃႈလႆႈဢွၼ်မၼ်းလူင်းမႃးတူၺ်းၸိူင်ႉၼႆၵူၺ်းဢေႃႈ။ ပဵၼ်သင် သူၶႂ်ႈမႃးလၢတ်ႈၸိူင်ႉၼင်ႇၼႆလႃႇ။ ၶိုၼ်းၼႃႈ။ လီတႄႉယဝ်ႉ တသသီႇရိ၊ ႁဝ်းလႆႈထူပ်းႁၼ်ၵၼ်တီႈၼႆႈၼႆၵေႃႈ ႁဝ်းဢမ်ႇလႆႈၶၢမ်ႈသိုၵ်းႁၢၼ်သူသေ ၶိုၼ်ႈမိူဝ်းတီႈၼႂ်းမိူင်းၵၢင်ႁၢဝ်သူၸိူင်ႉၼႆ ႁဝ်းၵေႃႈဢမ်ႇလႆႈသဵင်ႈၶၢဝ်းယၢမ်း။ ၸဝ်ႈပီႈၶႃႈ။ ၸဝ်ႈပီႈၶႃႈ။ ၼင်ႈလီၼင်ႈလၢႆ ဢေႃႈၼေႃႈ သဝၢတ်ႇတီႇ ၶိုၼ်ႈမိူဝ်းၶိုၼ်း ၶိုၼ်ႈမိူဝ်းၼိူဝ်ၵၢင်ႁၢဝ်ၶိုၼ်းၼႃႇ။ ဢေႃႈၶႃႈ ၸဝ်ႈပီႈ ၸဝ်ႈပီႈၶႃႈ ပွႆႇႁဝ်းၵမ်းလဵဝ်ၼႃႇ ပွႆႇ ၸဝ်ႈပီႈ ၸဝ်ႈပီႈၶႃႈ ပွႆႇ။ သိုၵ်းႁၢၼ်။ ၵၼ်ၼႅတ်ႈၵႂႃႇယၢမ်းလဵဝ်ၼႆႉလႄႈ ၼၢင်းလီၼၢင်းလၢႆး။ ၸဝ်ႈၶႃႈ။ ၶႃႈ။ ဢမ်ႇမီးလွင်ႈသင်ယဝ်ႉၼႃႇ သၢႆလိူၼ်။ မိူဝ်ႈလဵဝ်ၼႆႉ ဢသႃႇဝတီႇပဵၼ်မေးႁဝ်းယဝ်ႉ။ မၼ်းၵေႃႈတေဢမ်ႇယွမ်းၽွမ်ႉမိူဝ်းၸွမ်းသူၼင်ႇၵဝ်ႇ။ သူလႅၼ် ယႃႇပေႁဵတ်းမိူၼ်ၼင်ႇ ၸိူင်ႉလိူၼ်တိူဝ်ႉၺႃးၵိူဝ်ယဝ်ႉလႃႈ။ ၸဝ်ႈၼၢင်းဢသႃႇဝတီႇၼႆႉ ပေႃးဝႃႈဢမ်ႇယွမ်းၽွမ်ႉၵၼ်တင်းၸဝ်ႈႁဝ်းၼႆတႄႉ မၼ်းၵေႃႈတေတိုဝ်ႉလူင်းမႃးလႄႇၼႂ်းမိူင်းၵူၼ်းၸွမ်းၸဝ်ႈႁဝ်းၸိူင်ႉၼင်ႇၼႆလႃႈ။ ၵွပ်ႈပိူဝ်ႈဝႃႈ မၼ်းယွမ်းၽွမ်ႉၸႂ်ၸွမ်းၸဝ်ႈႁဝ်းလႄႈ ၸင်ႇလႆႈလူင်းမႃးလႄႇၸွမ်းၵၼ် ၵေႃႉတေႃႇၵေႃႉၸိူင်ႉၼႆ။ ဢမ်ႇႁိုင်သင် မၼ်းၼၢင်းၼႆႉၵေႃႈ တေလႆႈလုၵ်ႈၸွမ်းႁဝ်းယဝ်ႉ။ ႁဝ်းလႆႈၸႂ်လုၵ်ႈၼၢင်းၽီ မၼ်းၼႆႉၵေႃႈ တေႁၢင်ႈလီမိူၼ်ၼင်ႇမႄႈမၼ်းၸိူင်ႉၼႆဢေႃႈ။ ၸဝ်ႈၸၢႆးသၢႆလိူၼ်လႄႈ တင်းၸဝ်ႈၽႃႉသိရိ ထူပ်းၵၼ်ဝႆး မိူၼ်တီႈဢၼ်ႁဝ်းၶႃႈဝူၼ်ႉဝႆႉၼၼ်ႉၶႃႈဢေႃႈ။ မၼ်းဢမ်ႇယဝ်ႉ ပွၵ်ႈၶၼၢၼ်းၵူၺ်း။ ၶႂ်ႈဝႃႈၸိူင်ႉႁိုဝ်ၶႃႈလႃႇ။ သမ်ႉဝႃႈၶဝ်ထူပ်းႁၼ်ၵၼ်မိူဝ်ႈလဵဝ်ၵေႃႈ မၼ်းတေဢမ်ႇပေႉတသသီႇရိ။ ၵွပ်ႈဝႃႈ ၵၢမ်ႇၸႃႇတႃႇတသသီႇရိ ပႆႇသုတ်းသဵင်ႈ၊ မၼ်းတေမီးလွင်ႈသုၵ်ႉယုင်ႈၼမ်လိူဝ်သေၼႆႉထႅင်ႈ။ ၸဝ်ႈပီႈ။ ႁူႉတူဝ်မႃးယဝ်ႉၶႃႈၼႄႇ ၸဝ်ႈၼၢင်း။ ၸဝ်ႈပီႈ ႁဝ်းတေၵႂႃႇႁႃၸဝ်ႈပီႈႁဝ်းယၢမ်းလဵဝ်။ ၸဝ်ႈၼၢင်းႁဝ်းၶႃႈ ၵႂႃႇဢမ်ႇလႆႈၶႃႈ။ ၸဝ်ႈၼၢင်းႁဝ်းၶႃႈ။ ၸဝ်ႈပီႈ ႁဝ်းတေၵႂႃႇႁႃၸဝ်ႈပီႈႁဝ်း။ ၸဝ်ႈၼၢင်းႁဝ်းၶႃႈ ၵႂႃႇယဝ်ႉၼႃႇ။ ၸဝ်ႈၼၢင်းႁဝ်းတေၵႂႃႇဢမ်ႇလႆႈၶႃႈ။ ၼၢင်းလီၼၢင်းလၢႆး ႁဝ်းသႄႉလၢႆတႄႉယဝ်ႉ၊ ႁဝ်းယုမ်ႇၸႂ်သူတင်းသွင်။ ထႅင်ႈလွင်ႈၼိုင်ႈ ႁဝ်းဝူၼ်ႉဝႃႈ ၽီယၵ်ႉတီႈၼႂ်းမိူင်းသူၼႆႉ မီးသူသွင်ၵေႃႉၵူၺ်း ဢၼ်ႁၼ်ထိုင်ၵၢင်ၸႂ်ႁဝ်း။ ႁဝ်းယုမ်ႇသူၼႆႉ ႁဝ်းသႄႉလၢႆတႄႉၼၼ်ႉယဝ်ႉ။ ႁဝ်းၶႃႈၵေႃႈ ႁၼ်ထိုင်ၵၢင်ၸႂ်ၸဝ်ႈၼၢင်းယူႇၵူၺ်းၼင်ႇၵဝ်ႇၶႃႈ။ ၵူၺ်းၵႃႈဝႃႈ ႁဝ်းၶႃႈဢမ်ႇလိူဝ်လႆႈၵႂၢမ်းသင်ႇၸဝ်ႈၼိူဝ်ႁူဝ်ႁဝ်း ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ဢေႃႈ ၸႂ်ႈၶႃႈဢေႃႈ ၸဝ်ႈၼၢင်းႁဝ်းၶႃႈ ယႃႇပေဝူၼ်ႉသင်ယူႇယဝ်ႉ။ မၼ်းဢမ်ႇမီးၽႂ်တေပေႉလႆႈၸဝ်ႈၼိူဝ်ႁူဝ်ႁဝ်း။ ယႃႇပေဝႃႈၵူၼ်းၶႃႈလႃႈ၊ တေႃႈၼင်ႇၽီတေႇဝတႃႇၶဝ် ဢမ်ႇပေႉလႆႈ။ မၢင်ၽဝ်ႇ ၸဝ်ႈၸၢႆးသၢႆလိူၼ်ၼႆႉ တေတၢႆယဝ်ႉၵေႃႈ ပဵၼ်လႆႈၶႃႈဢေႃႈ။ ဢမ်ႇၸႂ်ႈ မၼ်းဢမ်ႇၸႂ်ႈၼႃႇ။ ၸဝ်ႈပီႈ ၸဝ်ႈပီႈဢမ်ႇမီးဝၼ်းတေလႆႈပဵၼ်သင်။ ၸဝ်ႈပီႈတေဢမ်ႇလႆႈတၢႆ။ ၸဝ်ႈပီႈ ၸဝ်ႈပီႈ ၸဝ်ႈပီႈတေဢမ်ႇလႆႈပဵၼ်သင်ၶႃႈ။ อินทรจักร อาจหาญแกร่งกล้า ดั่งเจ้าพยัคฆ์ เทพศิลป์ อินทรจักร สองชาตบุตรจา ႁဝ်းၶႃႈလူင်းၵႂႃႇ ၸွမ်းႁႅမ်ၶဝ် ဢမ်ႇလီၶႃႈၼႆ ၸဝ်ႈၶႃႈ။ လူဝ်ႇ ၼႂ်းၸူဝ်ႈၸၢတ်ႈၵဝ်ၼႆႉ တႃႇတေမီးၵူၼ်းမႃးၶေႉၶဵင်ႇၵဝ် ၶိုင်ထၢၼ်ႇၼႆႉ ဢမ်ႇတွၼ်ႉထူပ်းတွၼ်ႉၺႃးသေပွၵ်ႈ။ ၵဝ်တေပွႆႇၶၢဝ်းယၢမ်းလီမၼ်း ထႅင်ႈပွၵ်ႈၼိုင်ႈ၊ ပေႃးထႅင်ႈပွၵ်ႈၼိုင်ႈ တေလႆႈတၢႆၼၼ်ႉယဝ်ႉ။ ၸဝ်ႈႁဝ်း ယႃႇပေလိုမ်းၵႂၢမ်းၶၢမ်ႇၵိၼ် ၸဝ်ႈၶုၼ်ၽီလူင်ၶႃႈလႄႈ။ ၸဝ်ႈႁဝ်းၼႆႉ တေလႆႈတၢႆၼႂ်းမိုဝ်းၵူၼ်း ဢၼ်ဝႃႈၼၼ်ႉ။ ၸဝ်ႈၸၢႆးၶႃႈ ၸဝ်ႈၸၢႆး ၸဝ်ႈၸၢႆးၶႃႈ ၸဝ်ႈၸၢႆး ၸဝ်ႈၸၢႆး ၸဝ်ႈၸၢႆးၶႃႈ လုၵ်ႉၶႃႈလႄႈ။ ၶဝ်ႈမႃး ဢူဝ်ႈ ၸဝ်ႈၸၢႆး။ ႁၢႆၵႂႃႇတၢင်းလႂ်မူတ်းယဝ်ႉလႃႇၼႆႉ။ ၶႃႈၽူႈၸဝ်ႈ တေၵႂႃႇတမ်းႁႃၶႃႈ ၵမ်းၵွၼ်ႇ။ တေၵႂႃႇႁႃၼႆၵေႃႈ ဢမ်ႇထူပ်းၼင်ႇၵဝ်ႇ။ တေမီးၵူၼ်းသေၵေႃႉၵေႃႉ မႃးတွႆႇထႅမ်ၶဝ်ၼႆ။ ၼွင်ႉဢမ်ႇထုၵ်ႇလီႁဵတ်းၸိူင်ႉၼၼ်သေ ဢူဝ်ႈ မႃႇတေႇဝီႇ။ ဢၼ်ၶႃႈၼၢင်းႁဵတ်းၵေႃႈ ယွၼ်ႉပိူဝ်ႈႁၼ်ထိုင်ၸႂ်ၸဝ်ႈပီႈ။ ယႃႇပေဝႃႈထိုင်ယူႇယဝ်ႉၶႃႈ။ ႁဝ်းၶႃႈတင်းသွင်ၵေႃႉၼႆႉၵေႃႈ မႆႈၸႂ်တွၼ်ႈတႃႇၸဝ်ႈၸၢႆးၶၢႆလိူၼ်ယူႇၵူၺ်း ဢမ်ႇၸႂ်ႈၶႃႈႁႃႉ။ ယွၼ်ႉပိူဝ်ႈပဵၼ်ၸိူင်ႉၼၼ်ယဝ်ႉ ႁဝ်းၵူဝ်ၸဝ်ႈတထသေႇတီႇၼႆႉ မီးဝႃႈႁဝ်းႁဵတ်းၸွမ်းလွင်ႈဢမ်ႇသၢင်ႇထုၵ်ႇ ၸိူင်ႉၼင်ႇၼႆဢေႃႈ။ ၵွပ်ႈဝႃႈႁဝ်းၸွမ်းၸွႆႈၽူႈၶဵၼ်မၼ်းယူႇၵူႈၶၢဝ်းယၢမ်း။ ၵေႃႈမၼ်းၵိုင်ႇတၢၼ်ႇယူႇယဝ်ႉၶႃႈ။ ၸဝ်ႈတထသေႇတီႇၼႆႉ မၼ်းႁႃလွၵ်းလၢႆးယွၵ်ႇလႅၼ် ၸဝ်ႈၸၢႆးၶၢႆလိူၼ်ယူႇ ဢမ်ႇၸႂ်ႈၶႃႈၼႄႇ။ ပဵၼ်သင်လႄႈ ၸဝ်ႈၶုၼ်ၽီလူင်ၼႆႉ မႃးၸွမ်းၵတ်းၶႂၢင် ၵၢင်ၵႄႈမၼ်း ၸိူင်ႉၼင်ႇၼႆလႃႇႁႃႉ။ ၸဝ်ႈႁဝ်းၶႃႈ ႁဝ်းၶႃႈ ၶိုၼ်ႈမႃးသုၵ်ႉယုင်ႈၼႂ်းမိူင်းၽီ မိူၼ်မိူဝ်ႈဢွၼ်တၢင်းလီၶႃႈၼႄႇ ၸဝ်ႈ။ မႂ်းၵေႃႈႁူႉယူႇယဝ်ႉၼႃႇ။ မိူဝ်ႈလဵဝ်ၼႆႉ ၵဝ်ၼင်ႈသမႃႇထိၼႆၵေႃႈ ပႆႇတဵမ်ထူၼ်ႈ၊ တႃႇတေၶိုၼ်ႈမႃးၶႄႉၶဵင်ႇမၼ်း ဢမ်ႇပေႉမၼ်းလႆႈ။ မိူဝ်ႈလဵဝ်ၼႆႉ မီးယူႇလွင်ႈလဵဝ်ၵူၺ်းယဝ်ႉ၊ ႁဝ်းလူဝ်ႇလႆႈ ယႃႉပႅတ်ႈၵႂၢမ်းၶၢမ်ႇၵိၼ်မၼ်းႁႂ်ႈလႆႈ၊ ႁဝ်းလူဝ်ႇလႆႈၶတ်းၶိုင်ဢၼ်ၼႆႉ။ ในอำเภอเนี่ยต้องให้คนขับรถออกจากในที่เป็นของฝากที่เธอ မီးလွင်ႈသင်ၵေႃႈ လၢတ်ႈမႃးဝႆးဝႆးလႄႈ။ ၸဝ်ႈၼိူဝ်ႁူဝ်ၸၢႆးၽႃႉသီႇ လီပွင်မႃးၶိုၼ်းယဝ်ႉၶႃႈဢေႃႈ။ ၸဝ်ႈပီႈႁဝ်းလူး ပဵၼ်ၸိူင်ႉႁိုဝ် ၶႃႈၼၢင်းၵေႃႈ ဢမ်ႇလႆႈၶႃႈ။ ၸဝ်ႈပီႈ။ ဢသႃႇဝတီႇ ၸီႉလၢႆတႄႉယဝ်ႉ ဢမ်ႇၵိုင်ႇတၢင်းၸဝ်ႈပီႈၵၼ်ၼႆ ၸွမ်းႁႃ။ ဢၢတ်ႇႁၢၼ်ပႅင်ႇၵႃႈ တင်းၸဝ်ႈၽယပ်ႉ ထႅပ်ႈပသိၼ် ဢိၼ်းထရၸၵ်ႉ သွင်ၶႃႈသမုတ်ႉ ၸၢၵ်ႇလႅၼ်သဝၼ်။ ႁိူၺ်း ၸဝ်ႈလိင်းလမ် ၸဝ်ႈလိင်းလမ် ၸဝ်ႈလိင်းလႅင်။ ဢူၺ်း ၸဝ်ႈလိင်းလႅင် ၸဝ်ႈလိင်းလႅင်။ ဢူၺ်း ဢေႃႈ ၸဝ်ႈၸၢႆး ၸဝ်ႈၸၢႆး ၸွင်ႇပဵၼ်သင်။ ၶဝ်ဢွၼ်ၵၼ်ၵႂႃႇမူတ်းယဝ်ႉၶႃႈ။ ဢွၼ်ၵၼ်ၵႂႃႇမူတ်းယဝ်ႉ။ ပဵၼ်သင်လႄႈ မၼ်းဢမ်ႇႁႅမ်ႁဝ်းတၢႆၶႃႈၼႃႇ။ ၵူၼ်းၸိူဝ်းၼင်ႇၽီလူးမိူၵ်ႈ ၸဝ်ႈၸၢႆးသီႇလီၼႆႉႁႃႉ ပေႃးဝႃႈမီး ၶၢဝ်းယၢမ်းလီ မၼ်းဢမ်ႇၶႂ်ႈႁႂ်ႈႁဝ်းတၢႆ မၼ်းတင်ႈၸႂ်ယႂ်ႇႁဝ်းၸိူင်ႉၼႆၵူၺ်းဢေႃႈ။ ၸဝ်ႈၸၢႆးႁဝ်းၶႃႈ ၸဝ်ႈၸၢႆးႁဝ်းဝူၼ်ႉၽိတ်းယဝ်ႉ။ မၼ်းၸၢင်ႈၸိူင်ႉၼၼ်ၶႃႈ။ ပဵၼ်ၸိူင်ႉၼႆၵေႃႈ မၼ်းတေဢၢၼ်းဢဝ်ႁဝ်းၶႃႈတၢႆယူႇ။ ၵူၺ်းၵႃႈဝႃႈ တေမီးၵူၼ်းသေၵေႃႉၵေႃႉ မႃးၶတ်းၶႂၢင်ၵၢၼ်ၵႄႈမၼ်းၸိူင်ႉၼင်ႇၼႆ။ သူၶႂ်ႈဝႃႈၼႆ။ ၶႃႈၶႂ်ႈဝႃႈ ပဵၼ်ၸဝ်ႈၶုၼ်ၽီလူင်မႃးၸွႆႈထႅမ်ၶႃႈဢေႃႈ။ မၼ်းၸဝ်ႈၼႆႉ ဢဝ်ၸဝ်ႈႁဝ်းလႄႈတင်းၸဝ်ႈၼၢင်း ဢသႃႇဝတီႇ ၵူပ်ႉၵူႈၵၼ်သေ မၼ်းၵေႃႈဢဵတ်းလူ မၼ်းတေမႃးၸွႆႈထႅမ်ၸိူင်ႉၼင်ႇၼႆၶႃႈဢေႃႈ ၸဝ်ႈၸၢႆးၶႃႈ။ ၼွင်ႉယႃႇပေလိုမ်းၼႃႈ၊ ၼွင်ႉဢသႃႇဝတီႇၼႆႉ မၼ်းပဵၼ်ၼၢင်းယိင်းဢေႃႈ။ မၼ်းၼႆႉမိူၼ်ၼင်ႇလူင်မေႃ ၵႂႃႇၽုၵ်ႇတီႈလႂ်ၼႆၵေႃႈ မၼ်းၸပ်းတီႈၼၼ်ႈယဝ်ႉ။ ထၢင်ႇပေႃးဢမ်ႇႁၼ်မီးသေၵေႃႉလႃႇၼႆ ဝူၼ်ႉယူႇယဝ်ႉ။ ၶဝ်တေၵႂႃႇမီးယူႇတီႈလႂ်ၵၼ်။ ၸဝ်ႈၸၢႆးႁဝ်းၶႃႈ၊ ၶႃႈထၢင်ႇတႄႉ ၶဝ်လႆႈၶၢမ်ႈၵႂႃႇတီႈၼမ်ႉပၢင်ႇလၢႆႇၼႆႉသေ ၵႂႃႇၽၢႆႇပုၼ်ႉၶႃႈယဝ်ႉ။ ၶဝ်တၢႆယဝ်ႉၵေႃႈ ပဵၼ်လႆႈယူႇ၊ ၽွင်းယၢမ်းၶဝ်ၶၢမ်ႈပၢင်ႇလၢႆႇၵႂႃႇၼၼ်ႉ။ မၼ်းဢမ်ႇပဵၼ်လႆႈ။ ႁိူၺ်း ၵူၼ်းၼိူဝ် မေႃႁၵ်ႉၶၢမ်ႇလွင်ႈတႄႉမၼ်းဢိတ်းၼိုင်ႈလႄႈ။ ပၢင်ႇလၢႆႇတီႈၼႆႈၼႆႉ ဢမ်ႇၸႂ်ႈဝႃႈ မၼ်းပဵၼ်ပၢင်ႇလၢႆႇထမ်ႇမတႃႇၸိူင်ႉၼင်ႇၼႆ တေႁဵတ်းႁိုဝ်ၶၢမ်ႈၵႂႃႇလႆႈငၢႆႈငၢႆႈလႃႇ။ မီးၶုၼ်ၵႃလူၼ်ႇၶဝ်ၵူၺ်း တေၶၢမ်ႈၵႂႃႇလႆႈ။ ယွၼ်ႉပိူဝ်ႈဝႃႈ တီႈၼႆႈပဵၼ်လႅၼ်လိၼ်ၶဝ်၊ ပေႃးဝႃႈၵူၼ်းတၢင်ႇၵေႃႉၼႆတႄႉ တၢႆလွင်ႈလဵဝ်ၵူၺ်းယဝ်ႉဢႃႈၼႃႈ။ ႁဝ်းၼႆႉၼႃႇ ဢၼ်တေၵေႃႉၶၢမ်ႈၵႂႃႇႁႂ်ႈမၼ်းပူၼ်ႉလႆႈ။ ၵေႃႉၶၢမ်ႈၵႂႃႇတူၺ်းလႄႈ၊ ႁဝ်းတေပႂ်ႉတူၺ်းယူႇ။ ဢမ်ႇၸၢင်ႈလူဝ်ႇမႃးသဵင်ႈၶၢဝ်းယၢမ်းယူႇယဝ်ႉ၊ ႁဝ်းတေႁွင်ႉသူၵႂႃႇၸွမ်းၵမ်းလဵဝ်။ ပဵၼ်သင် ႁဝ်းသမ်ႉတေၵဵဝ်ႇသေ ဢဝ်ဢသၢၵ်ႈႁဝ်းၵႂႃႇသုမ်းၸွမ်းသူ။ ပဵၼ်သင် ႁဝ်းသမ်ႉတေလႆႈဢဝ်ဢသၢၵ်ႈႁဝ်းသုမ်း ယွၼ်ႉပိူဝ်ႈသူၸိူင်ႉၼၼ်လႃႇ။ ထွႆႈသႅင်မူဝ် ႁဝ်းႁူႉယူႇၵူၺ်းၼင်ႇၵဝ်ႇၼႃႇ၊ ၶုၼ်ၵႃလူၼ်ႇၼႆႉ မၼ်းယူႇပႃႈတႂ်ႈမိုဝ်းပေႃႈသူ။ ပေႃးဝႃႈမၼ်းႁၼ်သူ မၼ်းၵေႃႈတေဢမ်ႇႁတ်းႁဵတ်းသင်ႁဝ်း။ ႁဝ်းၵႂႃႇသင်ႁဝ်းလႃႇ။ ၵပ်းၵၢႆႇဢိူဝ်ႈ မႃး ၵႂႃႇၸွမ်းႁဝ်းယၢမ်းလဵဝ်ၼႃႇ။ ႁဝ်းၵႂႃႇၵူၺ်းႁဝ်းလႆႈယူႇ ဢမ်ႇတၢပ်ႈလူဝ်ႇလၢတ်ႈႁဝ်း။ ၸဝ်ႈၸၢႆး ယႃႇပေလွႆးဢိတ်းၶႃႈလႄႈ။ ၼႃႈတႃမၼ်းပဵၼ်ၸိူင်ႉၼင်ႇႁိုဝ် ဢၼ်ဝႃႈၼၼ်ႉ။ ယၢမ်ႈၽၼ် ဢမ်ႇယၢမ်ႈၽၼ် မၼ်းပဵၼ်လွင်ႈႁဝ်းၵူၺ်း၊ ၵူၼ်းလင်ၵေႃႈ ဢမ်ႇၵပ်းၵၢႆႇ။ ၶႃႈယင်းၶူဝ်ဢိတ်းၶႃႈၼႃႇ၊ ၶႂ်ႈၶူဝ်တႄႉဝႃႈ။ ၼႆဝႃႈ မိူဝ်ႈဢွၼ်တၢင်းၼႆႉ ၵဵပ်းၸဝ်ႈၸၢႆးသၢႆလႃႈႁဝ်းၼၼ်ႉ ၸႂ်ႈၶႃႈၼႄႇ။ ထၢင်ႇတႄႉ မိူဝ်ႈၼၼ်ႉ ဝူၼ်ႉၽိတ်းၵူၺ်းယူႇ၊ ဢမ်ႇတၢင်ႇဝႃႈၼင်ႇၵဝ်ႇမိူဝ်ႈလဵဝ်။ ဢဝ်လွင်ႈယွင်ႇဢီႈသင်မႃးလၢတ်ႈ ၵူၼ်းငိူဝ်ႈ။ ၽႂ်တေတၢင်ႇဝႃႈလႃႇ၊ မိူဝ်ႈတၢင်းသူတင်းဝူၼ်ႉၼိူဝ်ႁဝ်းလႆႈယူႇ၊ မိူဝ်ႈလဵဝ်ႁဝ်းဝူၼ်ႉၼိူဝ်သူၵေႃႈ တၢင်ႇပဵၼ်လႆႈယူႇၵူၺ်း။ ဢူဝ်ႈႁူၺ်း ၸဝ်ႈၸၢႆး ၼႆႉတၢႆၵွၼ်ႇၶႃႈလူး။ ႁဝ်းထူပ်းႁဵတ်းႁဵၼ်းယဝ်ႉ။ ၸိူင်ႉႁိုဝ်လႃႇ။ ၵေႃႈသူဢမ်ႇတူၺ်းၼမ်ႉပၢင်ႇလၢႆႇၼၼ်ႉလႃႇ။ ပေႃးဝႃႈဝိၼ်ၶၢမ်ႈၼမ်ႉပၢင်ႇလၢႆႇဢၼ်ၼႆႉ ၼိုင်ႈၶဝ်ႈလိုၵ်ႉ ၼမ်ႉၵေႃႈၼိုင်ႈႁႅင်း လူမ်းၼႆႉၵေႃႈႁႅင်းလိူဝ်သေၼႆႉ ၵူႈၸိူဝ်ႉၵူႈလွင်ႈ လွင်ႈႁွပ်ႈတူဝ်ႁဝ်းဝႆႉ ႁဝ်းႁၢမ်ႈတီႈမၼ်းဢမ်ႇလႆႈ။ ဢမ်ႇတူၵ်းၵူဝ် ၶဝ်တေတူၵ်းပၢင်ႇလၢႆႇတၢႆႁင်းၵူၺ်းၶဝ်။ ၼေႃႈ တီႈၶႃႈ ၼေႃႈ တီႈၶႃႈ ၵူၺ်းၵႃႈဝႃႈ ၶဝ်ဝူၼ်ႉဝႃႈ ၸႂ်ႁဝ်းလူဝ်ႇႁႃလွင်ႈသင်ႇသွၼ်ၶဝ်။ ၵေႃႈလီယူႇၼႃႇ။ ၼေႃႈ တီႈၶႃႈ မီးလွင်ႈသင်ထႅင်ႈလႃႇ။ မိူဝ်ႈလဵဝ်ၼႆႉ ၸဝ်ႈယိင်း သွႆးသႅင်မူဝ် ၵေႃႈပႃးမႃးၵေႃႉၼိုင်ႈၼင်ႇၵဝ်ႇၶႃႈဢေႃႈ။ ႁႃႉ သွႆးသႅင်မူဝ်ၼႆႉႁႃႉ။ ဢူၺ်း မၼ်းၶႂ်ႈလႆႈၸဝ်ႈၸၢႆးၶႃႈ ၵူဝ်တူၵ်းၶႃႈဢေႃႈ။ ဢူၺ်း ပဵၼ်ႁိုဝ်ၵေႃႈ ႁဝ်းၶၢမ်ႈၵႂႃႇႁႂ်ႈမၼ်းပူၼ်ႉၼၼ်ႉယဝ်ႉ။ ယွၼ်ႇယဝ်ႉလႄႈ တေၶၢမ်ႈၵႂႃႇႁဵတ်းသင်ယဝ်ႉ၊ လူမ်းၵေႃႈႁႅင်းၵႂႃႇၼၼ်ႉၼႆ။ ပေႃးဝႃႈႁဝ်းၶၢမ်ႈၵႂႃႇၼႆတႄႉ လူဝ်ႇလႆႈတူၵ်းတၢႆၵႂႃႇတီႈၼၼ်ႈသင်လၢႆၵူၺ်းယဝ်ႉ။ ဢူၺ်း ပဵၼ်ႁိုဝ်ၵေႃႈ တေၶၢမ်ႈႁႂ်ႈပူၼ်ႉၼၼ်ႉယဝ်ႉ။ မိူဝ်ႈလဵဝ်ၼႆႉ ဢလွင်းၵၢင်ၶႃ သႅင်လဵၵ်းၶွၼ်ႇ သၸ်ႉၸႃႇ